မႂ်ႇလႆႈၼွၼ်းလိူဝ် တႄႉလဝၼ်းၼႆႉ။ ဢူၺ်း မႃးၼၵ်းတႄႉဝႃႈ။ ၵႃႈလပႄႉ။ ဢူၺ်း တူၵ်း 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 တူၵ်း။ אפרים, ממתי אתה פה? עכשיו. אמרו မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၵၼ်ၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၵၼ်ၼႆႉၵေႃႈ ဢဝ်လွင်ႈတၢင်းၶၢဝ်ႇပၢင်တိုၵ်းၼွၵ်ႈမိူင်း မိူၼ်ၸိူင်ႉၼင်ႇ ဢိတ်ႇသရေးလႄႈ ဢီႇရၢၼ်း ယဝ်ႉၵေႃႈ မိူင်းထႆးလႄႈ ၵမ်ႇပူးၶျႃးၼႆႉ တေဢဝ်လွင်ႈသွင်မိူင်းၼႆႉသေလႄႈ မႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ် ၸိူဝ်းဢၼ်ၵျိူၵ်ႈသူင်ထွမ်ႇၶၢဝ်ႇငၢဝ်းၼွၵ်ႈမိူင်းၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်းတၢင်းပၢင်တိုၵ်း ဢိတ်ႇသရေးလႄႈ တင်းဢီႇရၢၼ်းၶႃႈၼေႃႈ။ ၵူၼ်းတၢင်းမိူင်းႁဝ်း မၢင်ၵေႃႉၵေႃႈ တေႁွင်ႉဝႃႈ ဢိတ်ႇသရေးၶႃႈၼေႃႈ။ ႁဝ်းၶႃႈယူႇတၢင်းမိူင်းထႆးၼႆႉ ႁွင်ႉၸွမ်းဢိတ်ႇသရေးၶႃႈၼေႃႈ။ ႁွင်ႉၸွမ်းထႆးၶဝ် မၼ်းၵေႃႈတေငၢႆႈသူပ်းႁဝ်းဢိတ်းၼိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပၢင်တိုၵ်းတၢင်းမိူင်းဢိတ်ႇသရေးလႄႈ ဢီႇရၢၼ်းၼၼ်ႉတႄႉၵေႃႈ ပဵၼ်မႃးတင်ႈတႄႇမိူဝ်ႈဝၼ်းထီႉ 13 ၶၢဝ်းယၢမ်း 3 မူင်းၶႃႈၼေႃႈ။ ဢၼ်ပဵၼ်တပ်ႉသိုၵ်း IDF ဢမ်ႇၼၼ်ၵေႃႈ တပ်ႉသိုၵ်းဢိတ်ႇသရေးၶႃႈၼေႃႈ လႆႈသူင်ႇႁႅင်းသိုၵ်းလႄႈ ၶိူင်ႈမိၼ်တိုၵ်းၼႆႉ 200 လမ်း ၶဝ်ႈတိုၵ်းယိုဝ်းသႂ်ႇ ၼႂ်းမိူင်းလူင်ၶွင်ဢီႇရၢၼ်း တီႈၵုင်ထေႇႁရၢၼ်းၶႃႈၼေႃႈ။ တီႈၵုင်ထေႇႁရၢၼ်းၼႆႉ ၽၢႆႇတၢင်းဢိတ်ႇသရေးၶဝ် ၸီႉပဝ်ႉမၢႆဝႃႈ ပဵၼ်တီႈဢၼ်ႁဵတ်းၶူင်းသၢင်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၶွင်ဢီႇရၢၼ်း ယဝ်ႉၵေႃႈ ပဵၼ်ဢၼ်တီႈၸႂ်ႉသွႆယူႇရေႇၼီႇယမ်ႇ တႃႇတေႁဵတ်းမၢၵ်ႇ ขีปนาวุธၶႃႈၼေႃႈ။ တီႈၼႆႈၼႆႉ ဢိတ်ႇသရေးၶဝ်ၸႂ်ႉၶိူင်ႈမိၼ်ၼႆႉ 200 လမ်းၵမ်းလဵဝ်ၶႃႈ။ ဢၼ်ၼႆႉလႆႈဝႃႈ ပဵၼ်ဢၼ်တီႈဢီႇရၢၼ်းၶဝ်ၵေႃႈ ဢမ်ႇဝူၼ်ႉမႅၼ်ႈ ယဝ်ႉၵေႃႈ လၢႆလၢႆမိူင်းၵေႃႈ ဢမ်ႇထၢင်ႇဝႃႈ ဢိတ်ႇသရေးတေပိုတ်ႇပၢင်တိုၵ်း တေႃႇဢီႇရၢၼ်း ႁၢဝ်ႈႁႅင်းထိုင်တၢၼ်ႇၼႆႉၶႃႈၼေႃႈ။ တႄႉတႄႉမၼ်းတႄႉ မၼ်းမီးၶၢဝ်ႇမႃးဢွၼ်တၢင်းၼၼ်ႉယဝ်ႉဝႃႈ ဢိတ်ႇသရေးၼႆႉ တေတိုၵ်းဢီႇရၢၼ်းၼႆႉ မၼ်းမီးမႃး ၶၢဝ်းတၢင်းႁိုင်ယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်တိုၵ်းၵၼ်ၼၼ်ႉတႄႉၵေႃႈ မၼ်းၵေႃႈယၢမ်ႈမီးမႃးယူႇ။ ၵူၺ်းၵႃႈ မၼ်းၸႂ်ႉၶိူင်ႈမိၼ်သေ တိုၵ်းသႂ်ႇပိုၼ်ႉတီႈပဝ်ႉမၢႆၶႃႈၼေႃႈ။ မၼ်းတေပဵၼ် ဢိတ်ႇသရေးၶဝ်ၼႆႉ ယူႇၼႂ်းမိူင်းၶွင်ဢိတ်ႇသရေးသေလႄႈ ယိုဝ်း ขีปนาวุธ ၶဝ်ႈၵႂႃႇၼႂ်းမိူင်းဢီႇရၢၼ်း။ မိူဝ်ႈဢွၼ်တၢင်းၵေႃႈ ၶဝ်ၵေႃႈတွပ်ႇတူဝ်ႈၵၼ်မႃး တင်းသွင်ၽၢႆႇၶႃႈၼေႃႈ။ ဢမ်ႇဝႃႈတေပဵၼ်ဢီႇရၢၼ်းယိုဝ်းသႂ်ႇဢိတ်ႇသရေးၼႆႉ ဢမ်ႇဝႃႈတေပဵၼ်ဢိတ်ႇသရေးယိုဝ်းသႂ်ႇဢီႇရၢၼ်းၼႆႉ မၼ်းၵေႃႈပဵၼ်မႃး ၵမ်းၼိုင်ႈယဝ်ႉ။ ၵူၺ်းၵႃႈ ၼႂ်းၶၢဝ်းတၢင်းလၢႆသိပ်းပီၼႆႉ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း တီႈဢၼ်ႁၢဝ်ႈႁႅင်းတီႈသုတ်းၶႃႈၼေႃႈ။ တီႈဢၼ်ဢိတ်ႇသရေးၶဝ်ၵႂႃႇယိုဝ်းသႂ်ႇ တီႈတင်ႈပဝ်ႉမၢႆတၢင်းၵၢၼ်သိုၵ်း ဢမ်ႇဝႃႈတေပဵၼ်တီႈၶူင်းသၢင်ႈၼိဝ်းၶလီးယႃးၼႆႉ ဢမ်ႇဝႃႈတေပဵၼ်တၢင်း တီႈဢၼ်ဢီႇရၢၼ်းၶဝ် ဢဝ်ရႄႇထၢတ်ႈယူႇရေႇၼီႇယမ်ႇၼေႃႈ။ ဢၼ်ယူႇရေႇၼီႇယမ်ႇၼႆႉ မၼ်းတွၼ်ႈတႃႇတေႁဵတ်းขีปนาวุธၼၼ်ႉၶႃႈၼေႃႈ။ ယဝ်ႉၵေႃႈ တႃႇႁဵတ်း တႃႇတေၶူင်းသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶိုၼ်ႈမႃး။ ၵမ်းၼႆႉ ပေႃးဝႃႈဢိတ်ႇသရေးၶဝ် ဢဝ်ပဝ်ႉမၢႆတီႈၼႆႈသေလႄႈ ယိုဝ်းသႂ်ႇၼႆ ၵေႃႈႁဵတ်းႁႂ်ႈဢီႇရၢၼ်းၶဝ်ၼၼ်ႉ လႆႈလူႉယႂ်ႇသုမ်းလူင် တႄႉတႄႉဝႃႈဝႃႈၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းၶူင်းသၢင်ႈ ႁူင်းၵၢၼ်ၼိဝ်းၶလီးယႃး တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၶႃႈၼေႃႈ။ တီႈၼႆႈၵေႃႈ လႆႈမီးလွင်ႈလူႉသုမ်းၵႂႃႇတင်းၼမ်ၼႆၶႃႈၼေႃႈ။ တႃႇတေၶိုၼ်းၵွပ်ႇၵူႈမႃးလႆႈၶိုၼ်းၼႆ ဢီႇရၢၼ်းၼႆႉ တေလႆႈၸႂ်ႉထႅင်ႈၶၢဝ်းယၢမ်းမွၵ်ႈ 10 ပီၼႆၶႃႈၼေႃႈ။ တီႈဢၼ်ဢိတ်ႇသရေးၵႂႃႇယိုဝ်း ယႃႉလူႉလႅဝ်ပႅတ်ႈၶႃႈၼေႃႈ။ ထၢမ်ဝႃႈတီႈၼႆႈၼႆႉ မၼ်းၵူၼ်ႇပင်းၵႂႃႇမူတ်းႁႃႉၼႆ တေၵေႃႈပႆႇၸႂ်ႈၶႃႈ။ ၵူၺ်းၵႃႈ မၼ်းတေလႆႈၶိုၼ်းမႄးၵုမ်းလုမ်းလႃး တႃႇတေၶိုၼ်း ၸၢင်ႈႁဵတ်းသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶႃႈၼၼ်ႉၼႃႇၼေႃႈ။ တေလႆႈၸႂ်ႉ ၶၢဝ်းယၢမ်းထႅင်ႈၼၼ်ႉၶႃႈၼႃႇၼေႃႈ။ ထႅမ်တီႈတေယဝ်ႉယဝ်ႉၼႆၼၼ်ႉ ဢမ်ႇတၼ်းယဝ်ႉသေလႄႈ ၽၢႆႇဢိတ်ႇသရေးၶဝ်ၵေႃႈႁၼ်ဝႃႈ ပေႃးဝႃႈ ဢီႇရၢၼ်းၶဝ်ယဝ်ႉၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶဝ် မိူဝ်ႈလႂ်လုၵ်ႈဢွၼ်တၢင်းသုတ်းၼၼ်ႉ ၶဝ်တေၸၢမ်းယိုဝ်းတူၺ်း ၶဝ်တေၸၢမ်းယိုဝ်းတူၺ်း သႂ်ႇၼႂ်းမိူင်းဢိတ်ႇသရေးၼႆႉ ဢၼ်ဢီႇရၢၼ်းၶဝ်ၵေႃႈ ယၢမ်ႈပိုၼ်ၽၢဝ်ႇဝႆႉၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢီႇရၢၼ်းၶဝ်ၵေႃႈ ဢိတ်ႇသရေးၶဝ်ၵေႃႈ ဢွၼ်ၵၼ်မႆႈၸႂ် ၵႃႈပႆႇလႆႈထုပ်ႉပႅတ်ႈ ယႃႉလူႉလႅဝ်ပႅတ်ႈ လွင်ႈဢၼ်ဢီႇရၢၼ်းႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၼႃႇ ဢိတ်ႇသရေးၶဝ်ၵေႃႈ ၼွၼ်းဢမ်ႇလပ်းလႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆ မိူင်းဢိတ်ႇသရေးၼႆႉ မၼ်းပဵၼ်မိူင်းလဵၵ်ႉၼၼ်ႉၶႃႈၼႃႇၼေႃႈ။ မၼ်းပဵၼ်မိူင်းလဵၵ်ႉ ၵမ်းၼႆႉ ပေႃးဝႃႈၸႂ်ႉၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆ လွင်ႈႁဵတ်းႁၢႆႉမၼ်းၼႃႇ မၼ်းတေသုင်ႁႅင်းၼႃႇ၊ ၵူၼ်းဢိတ်ႇသရေးၶဝ်ၼႆႉ တေသုမ်းၼမ်ႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိတ်ႇသရေးၶဝ်ၼႆႉ ၼႅတ်ႈလူင်းမိုဝ်းပႅတ်ႈတွၼ်ႈတၢင်းၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ် ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶွင်ဢီႇရၢၼ်းၶဝ် ပေႃးတေဢမ်ႇတၼ်းယဝ်ႉတူဝ်ႈလႆႈသေလႄႈ ယိုဝ်းၸၢမ်းသႂ်ႇၼႂ်းမိူင်းဢိတ်ႇသရေးၼႆႉ ဢၼ်ၼၼ်ႉတႄႉၵေႃႈ ပဵၼ်ၽူႈၼမ်းမိူင်းဢိတ်ႇသရေး ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၶႃႈၼေႃႈ ဢွၵ်ႇမႃးပိုၼ်ၽၢဝ်ႇ လွင်ႈတၢင်းတီႈဢၼ်လႆႈတိုၵ်းယိုဝ်းသႂ်ႇတီႈဢီႇရၢၼ်း။ ၵမ်းၼႆႉ မိူဝ်ႈၶၢဝ်းယၢမ်းဢၼ်ဢိတ်ႇသရေးယိုဝ်းသႂ်ႇၼၼ်ႉၼႆ လၢႆလၢႆမိူင်းၵေႃႈ ဢွၼ်ၵၼ်ပၢၵ်ႈဝႃႈ ဢမ်ႇၵဵဝ်ႇၶွင်ႈၸွမ်း ဢမ်ႇႁူႉၸွမ်း ဢမ်ႇႁၼ်ၸွမ်းၼႃႇ။ မိူၼ်ၸိူင်ႉၼင်ႇ ဢၼ်ပဵၼ်ဢမေႇရိၵၢၼ်ႇ ဢူၺ်းလီၶွင်ဢိတ်ႇသရေးၵေႃႈ လၢတ်ႈဝႃႈ ႁဝ်းဢမ်ႇမီးလွင်ႈၵဵဝ်ႇၶွင်ႈၸွမ်း၊ ယဝ်ႉၵေႃႈ မိူဝ်ႈဢိတ်ႇသရေးတေယိုဝ်းၼႆၵေႃႈ ဢမ်ႇလၢတ်ႈၼႄႁဝ်းၼေႃႈ။ ဢၼ်ၼၼ်ႉပဵၼ်ဢမေႇရိၵၢၼ်ႇၶဝ် ဢွၵ်ႇမႃးပၢၵ်ႈဝႆႉထၢၼ်ႈတၢင်း။ ၵူၺ်းၵႃႈ ဢမ်ႇမီးၽႂ်ယုမ်ႇၶႃႈၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉ လၢတ်ႈဝႃႈ ပေႃးဝႃႈ ဢီႇရၢၼ်းၼႆႉ ဢမ်ႇၶႂ်ႈၺႃး ဢိတ်ႇသရေး ယႃႉလူႉလႅဝ်ပႅတ်ႈ ၶူင်းသၢင်ႈၼိဝ်းၶလီးယႃးၼၼ်ႉ ပေႃးၼႆၸိုင် ႁႂ်ႈၼႅတ်ႈၶတ်းၸႂ်ဢုပ်ႇ လႄႈ ၼႅတ်ႈၶတ်းၸႂ်တူၵ်းလူင်းတေႃႇဢမေႇရိၵၢၼ်ႇ။ ပေႃးဢမ်ႇၸႂ်ႈၸိူင်ႉၼၼ် ဢီႇရၢၼ်းတေဢမ်ႇလိူဝ်သင်။ ဢၼ်ၼၼ်ႉပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ ဢွၵ်ႇပိုၼ်ၽၢဝ်ႇဝႆႉ ၵွၼ်ႇတီႈဢိတ်ႇသရေးတေယိုဝ်းသႂ်ႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈ လူဝ်ႇၶတ်းၸႂ် မိူဝ်ႈမၼ်းပႆႇႁၢဝ်ႈႁႅင်းလိူဝ်ၼႆႉ မိူဝ်ႈဢီႇရၢၼ်းယင်းတိုၵ်ႉမီးတိုဝ်ႉတၢင်း မီးၶၢဝ်းယၢမ်းယူႇၼႆႉ ႁႂ်ႈၼႅတ်ႈၶတ်းၸႂ်တူၵ်းလူင်းတေႃႇဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ တေၸႂ်ႉဢိတ်ႇသရေး ၵိုတ်းလွင်ႈတိုၵ်းယိုဝ်းသႂ်ႇဢီႇရၢၼ်း။ ဢၼ်ၼၼ်ႉ ဢမေႇရိၵၢၼ်ႇၵေႃႈႁၢမ်ႈဝႆႉ ႁဵတ်းၵႅင်ႈႁၢမ်ႈၼၼ်ႉၶႃႈၼႃႇၼေႃႈ။ တႄႉတႄႉၼႆႉ ဢမေႇရိၵၢၼ်ႇၼႆႉ ယူႇပိူင်လင်မၼ်း ယူႇတၢင်းလင်မၼ်း။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ၶႂ်ႈႁႂ်ႈဢီႇရၢၼ်းၼႆႉ ၼႅတ်ႈၵိုတ်းလွင်ႈႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ယဝ်ႉၵေႃႈ ၵွၼ်ႇတီႈဢိတ်ႇသရေးတေၵႂႃႇတိုၵ်းယိုဝ်းသႂ်ႇၼႆႉၵေႃႈ တင်းတူဝ်ႇၼႄႇထရမ်ႉ လႄႈတင်းဢီႇရၢၼ်းၶဝ်ၵေႃႈ ဢုပ်ႇၵၼ်လၢႆၵမ်းၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်ပၢင် ဢမ်ႇပဵၼ်ၵၢၼ်မႃးလႆႈ။ ၵေႃႈ တူဝ်ႇၼႄႇထရမ်ႉၵေႃႈ ႁၼ်ဝႃႈ ပေႃးပွႆႇဢိတ်ႇသရေးယိုဝ်းသႂ်ႇဢီႇရၢၼ်းလႆႈ ဢီႇရၢၼ်းၵေႃႈ တေၼႅတ်ႈမီးၶေႃႈတူၵ်းလူင်းတေႃႇဢမေႇရိၵၢၼ်ႇ။ ဢၼ်ၼၼ်ႉတႄႉ ပဵၼ်ပဝ်ႉမၢႆယိူင်းဢၢၼ်းၶွင်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းတၢင်းၽၢႆႇဢိတ်ႇသရေးၶဝ် သမ်ႉႁၼ်ဝႃႈ မိူဝ်ႈၶၢဝ်းယၢမ်းတိုဝ်ႉတၢင်းပၼ်မႃးၼႆႉ ႁဝ်းလူဝ်ႇၼႅတ်ႈလူင်းမိုဝ်းဢွၼ်တၢင်း ဢီႇရၢၼ်းၵေႃႈ ဢမ်ႇႁဵတ်းၸွမ်းဢမေႇရိၵၢၼ်ႇ၊ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ပိုတ်ႇၾႆးၶဵဝ် ႁႂ်ႈဢိတ်ႇသရေးၼႆႉ ယိုဝ်းသႂ်ႇဢီႇရၢၼ်းလႆႈ။ တီႈၼႆႈၵေႃႈ ႁဵတ်းႁႂ်ႈပဵၼ်တိုဝ်ႉတၢင်းလီ တွၼ်ႈတႃႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းမိူင်းဢိတ်ႇသရေးၶဝ်ၼၼ်ႉၶႃႈၼေႃႈ။ တီႈၼႆႈၵေႃႈ ယိုဝ်းသႂ်ႇ ႁဵတ်းႁႂ်ႈမၼ်းမီးလွင်ႈလူႉယႂ်ႇသုမ်းလူင်။ ယဝ်ႉၵေႃႈ ဢၼ်ဢီႇရၢၼ်းၶဝ် သဵလၢႆတႄႉတႄႉၵေႃႈ မိူၼ်ၸိူင်ႉၼင်ႇ ၽူႈၼမ်းသိုၵ်းၶဝ် သၢမ်ၵေႃႉၶႃႈၼေႃႈ။ သၢမ်ၵေႃႉ ဢၼ်ၼႆႉပဵၼ်ၽူႈမီးၸၼ်ႉလၢႆလၢႆၶႃႈၼေႃႈ။ ပိူၼ်ႈထႆးၶဝ်ဝႃႈ ၼၢႆးၽူၼ်းၶႃႈၼေႃႈ၊ ၸၼ်ႉၼၢႆးၽူၼ်း ပိူၼ်ႈၼႂ်းမိူင်းထႆးၶႃႈၼေႃႈ။ ပေႃးပဵၼ်တၢင်းတႆးၵေႃႈ တေလႆႈႁွင်ႉဝႃႈ ၸဝ်ႈသိုၵ်းၼေႃႈ၊ ၸဝ်ႈသိုၵ်းၼႆႉ ၸွမ်သိုၵ်းၼႃႇၶႃႈၼေႃႈ၊ ၸွမ်သိုၵ်းၶႃႈၼေႃႈ၊ ၼၢႆးၽူၼ်းၼႆႉ ၸဝ်ႈသိုၵ်း ၸွမ်သိုၵ်းၶႃႈၼေႃႈ။ ၵမ်းၼႆႉ လိူဝ်သေၶဝ်သၢမ်ၵေႃႉ ဢၼ်မီးဢႃႇၼႃႇပႃႇဝႃႇ ၼႂ်းၵၢၼ်သိုၵ်းၶွင်ဢီႇရၢၼ်း လႆႈတၢႆၵႂႃႇ ၼႂ်းပၢင်တိုၵ်းပွၵ်ႈၵမ်းၼႆႉယဝ်ႉၼၼ်ႉၼႆႉ ယင်းမီးထႅင်ႈၽၢႆႇ ဢၼ်လူင်ႉလႅၼ်ႇ ၵဵဝ်ႇၶွင်ႈလူၺ်ႈလွင်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၸိူဝ်းၼႆႉ ၵဵဝ်ႇၵပ်းလူၺ်ႈလွင်ႈ ယူႇရႃႇၼီႇယမ်ႇ ၸိူဝ်းၼႆႉ ဢၼ်တေႁဵတ်းၶီႇပၼႃးဝုတ်ႉ ၸိူဝ်းၼႆႉၼႆႉ ပႃးၵႂႃႇသွင်ၵေႃႉၵမ်းလဵဝ်ၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈဢီႇရၢၼ်းၶဝ်ၼၼ်ႉ ဢွၵ်ႇမႃးပိုၼ်ၽၢဝ်ႇ မိူၼ်ၸိူင်ႉၼင်ႇ ၽူႈၼမ်းဢိတ်ႇသရေး ဢေႃႈ ၽူႈၼမ်းဢီႇရၢၼ်း ပရထႃးၼႃးထိပေႃးတီး ဢႃႇလီ ၶႃႇမေႇၼီႇဢီႇ ၼႆၶႃႈၼေႃႈ။ ဢႃႇလီ ၶႃႇမေႇၼီႇဢီႇ ၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇ လႆႈဝႃႈ ၶႅင်ႁႅင်းဝႆႉတႄႉတႄႉ ၶေႃႈၵႂၢမ်းလၢတ်ႈၶွင်မၼ်းၶႃႈၼေႃႈ၊ လၢတ်ႈဝႃႈ တေၶိုၼ်း ႁဵတ်းႁႂ်ႈဢိတ်ႇသရေးၼႆႉ ၶိုၼ်းလႆႈႁပ်ႉ လွင်ႈတုမ်ႉယွၼ်ႈမၼ်း တီႈဢၼ်ဢိတ်ႇသရေးၶဝ်ႁဵတ်းၼိူဝ်ဢီႇရၢၼ်း ၸိူင်ႉၼႆၼႆၶႃႈၼေႃႈ။ ဢၼ်ပဵၼ် ဢႃႇလီ ၶႃႇမေႇၼီႇဢီႇ ၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇ တိုၵ်းသူၼ်းၵူၼ်းမိူင်းၶွင်ဢီႇရၢၼ်း ႁႂ်ႈလုၵ်ႉၶိုၼ်ႈတေႃႇသူႈ တေႃႇဢိတ်ႇသရေး ၽွမ်ႉၽွမ်ႉၵၼ်ၼႆၶႃႈၼေႃႈ။ ဝၢႆးသေၼၼ်ႉ ဢမ်ႇလၢႆၸူဝ်ႈမူင်းၵေႃႈ ၽၢႆႇတၢင်း ဢႃႇလီ ၶႃႇမေႇၼီႇဢီႇ ဢၼ်ပဵၼ်ပရထႃးၼႃးထိပေႃးတီးၶွင်ဢီႇရၢၼ်းၼၼ်ႉၵေႃႈ ၸႂ်ႉဢဝ် တရူၼ်းၼႆႉ 100 လမ်း ယိုဝ်းမႃး ယဝ်ႉၵေႃႈ ၶီႇပၼႃးဝုတ်ႉၵေႃႈ ဢမ်ႇတႅမ်ႇၵႂႃႇ 200 လုၵ်ႈၶႃႈၼေႃႈ။ ယိုဝ်းမႃးသႂ်ႇၼႂ်းမိူင်းဢိတ်ႇသရေး ယိုဝ်းသႂ်ႇၼႂ်းၵုင်ႁထႄႇလ်ဝိပ်ႉၶႃႈၼေႃႈ မိူင်းလူင်ၶွင်ဢိတ်ႇသရေး ယဝ်ႉၵေႃႈ ႁေႇရုသလဵမ်ႇ တီႈၼႆႈၼႆႉ သွင်တီႈ မိူင်းယႂ်ႇသွင်တီႈၼႆႉၶႃႈၼႃႇ ၵေႃႈတိုၵ်းယိုဝ်းသႂ်ႇ ယဝ်ႉၵေႃႈ ယႃႉပႅတ်ႈၶူင်းသၢင်ႈ ၵဵဝ်ႇၵပ်းလွင်ႈၶိူင်ႈလၢၵ်ႈၼၢၵ်ႈၼႆႉ ၵဵဝ်ႇၵပ်းလွင်ႈ ၶူင်းၼမ်ႉမၼ်းၶွင်ဢိတ်ႇသရေးၼႆႉ လႆႈလူႉသုမ်းၵႂႃႇတင်းၼမ်မိူၼ်ၵၼ်ၶႃႈ။ ဢိတ်ႇသရေးၵေႃႈ မိူင်းၶဝ်ၼႆႉၵေႃႈ လႆႈဝႃႈလူႉသုမ်းမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ ပေႃးမႃးတႅၵ်ႈၵၼ်တင်းဢၼ်ဢီႇရၢၼ်းၼၼ်ႉတႄႉၵေႃႈ မၼ်းပႆႇတၢၼ်ႇဢီႇရၢၼ်း ယွၼ်ႉပိူဝ်ႈဢိတ်ႇသရေးၼႆႉ လူင်းမိုဝ်းတၢင်းၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉသမ်ႉ ဢမ်ႇႁႄႉလႆႈတင်းၵၢင်ႁၢဝ် ပဵၼ်သုၼ်ႇယႂ်ႇၶႃႈၼေႃႈ။ ႁႄႉလႆႈမၢင်သုၼ်ႇၵူၺ်း ဢမ်ႇႁႄႉလႆႈသုၼ်ႇယႂ်ႇ။ ၵူၺ်းၵႃႈ ဢိတ်ႇသရေးသမ်ႉ ႁႄႉလႆႈသုၼ်ႇယႂ်ႇၼႃႇ တူၵ်းလူင်းမႃးမၢင်သုၼ်ႇ။ ႁဵတ်းၸိူင်ႉၼႆ ဢိတ်ႇသရေးတင်းသွင်ၽၢႆႇၼႆႉၵေႃႈ တိုၵ်ႉသိုပ်ႇတွပ်ႇတူဝ်ႈၵၼ်ၵႂႃႇၵႂႃႇမႃးမႃးၶႃႈၼေႃႈ။ ၵမ်းၼႆႉ တၢင်းၽၢႆႇဢိတ်ႇသရေးၵေႃႈ ၶိုၼ်းမၢင်ၶိုၼ်းဢီႇရၢၼ်းမိူၼ်ၵၼ်ၶႃႈ။ ၶိုၼ်းမၢင်ၶိုၼ်း ၵမ်းၼႆႉ ဢီႇရၢၼ်းၵေႃႈ ၶိုၼ်းတၢပ်ႈမႃးၼႆ မိူဝ်ႈလဵဝ်ၼႆႉၵေႃႈ လုၵ်ႉလၢမ်းၵႂႃႇလၢႆၽၢႆႇၶႃႈၼေႃႈ။ ၵမ်းၼႆႉ ဢၼ်ပဵၼ် ဢႃႇလီႇ ၶႃႇမေႇၼေႇဢီႇ ဢၼ်ပဵၼ်ပရထႃးၼႃးထိပေႃးတီးၶွင်ဢီႇရၢၼ်းၼၼ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ တေသိုပ်ႇၵႂႃႇတၢင်းၼႃႈၼႆႉ တေဢမ်ႇဢုပ်ႇတေႃႇဢမေႇရိၵၢၼ်ႇယဝ်ႉ။ တပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇတီႈမိူင်းဢီႇရၢၵ်ႈၼၼ်ႉၵေႃႈ ဢၼ်ပဵၼ်ဢီႇရၢၼ်းၶဝ်တေယိုဝ်းသႂ်ႇ ပဝ်ႉမၢႆတပ်ႉသိုၵ်းၶွင်ဢမေႇရိၵၢၼ်ႇ တီႈယူႇၼႂ်းမိူင်းဢီႇရၢၵ်ႈၼႆၶႃႈၼေႃႈ။ ယဝ်ႉၵေႃႈ တေယိုဝ်းသႂ်ႇပႃး တပ်ႉသိုၵ်းၶွင်ဢင်းၵိတ်ႉ ဢၼ်ယူႇတီႈၼႂ်းမိူင်းဢီႇရၢၵ်ႈမိူၼ်ၵၼ်၊ ယဝ်ႉၵေႃႈ တပ်ႉသိုၵ်းၾရင်ႇသဵတ်ႈ ဢၼ်ၼၼ်ႉၵေႃႈ တင်ႈယူႇဝႆႉၼႂ်းမိူင်းဢီႇရၢၵ်ႈမိူၼ်ၵၼ်ၶႃႈၼေႃႈ။ တီႈၼႆႈၵေႃႈ ဢၼ်ပဵၼ်ၽၢႆႇဢီႇရၢၼ်းၶဝ် ပိုၼ်ၽၢဝ်ႇဝႃႈ တေယိုဝ်းသႂ်ႇသၢမ်မိူင်းၼႆႉၼႃႇၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ယဝ်ႉၵေႃႈ ၾရင်ႇသဵတ်ႈၼေႃႈ၊ ၾရင်ႇသဵတ်ႈ ၼႂ်းမိူင်းႁဝ်းၶႃႈ တေႁွင်ႉၸွမ်းမၢၼ်ႈ မၢင်ၵေႃႉၵေႃႈ တေႁွင်ႉဝႃႈ ပိၼ်ႇတိတ်ႉၼၼ်ႉၶႃႈၼေႃႈ။ ၾရင်ႇသဵတ်ႈ ယဝ်ႉၵေႃႈ ဢင်းၵိတ်ႉ ဢီႇရၢၼ်း လၢတ်ႈဝႃႈ တေယိုဝ်းသႂ်ႇပႃးသၢမ်မိူင်းၼႆႉပႃးၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ယိုဝ်းသႂ်ႇၼႂ်းမိူင်းၶဝ်ၶႃႈၼႃႇ၊ တေယိုဝ်းသႂ်ႇတပ်ႉသိုၵ်း ဢၼ်ၶဝ်ၵႂႃႇတင်ႈဝႆႉတၢင်ႇမိူင်း ဢၼ်တပ်ႉသိုၵ်းဢမေႇရိၵၢၼ်ႇၶဝ် တပ်ႉသိုၵ်းဢင်းၵိတ်ႉၶဝ် တပ်ႉသိုၵ်းၾရင်ႇသဵတ်ႈၶဝ် ၸိူဝ်းၼႆႉ ၶဝ်တေၵႂႃႇတင်ႈဝႆႉလၢႆလၢႆမိူင်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ဢီႇရၢၼ်းၼႆႉ လၢတ်ႈဝႃႈ တေၶိုၼ်းတွပ်ႇတႅၼ်းၶိုၼ်းၼႆ။ ၵမ်းၼႆႉ လွင်ႈတၢင်းတီႈဢီႇရၢၼ်း တေတွပ်ႇတႅၼ်းၶိုၼ်းၼႆၵေႃႈ ယွၼ်ႉပိူဝ်ႈ ၼိုင်ႈ ဢင်းၵိတ်ႉ မႃးၸွႆႈႁႄႉၵင်ႈတၢင်းၵၢင်ႁၢဝ် ၸွႆႈဢိတ်ႇသရေး၊ သွင်မႃး ၾရင်ႇသဵတ်ႈၵေႃႈ ၸွႆႈႁႄႉၵင်ႈ ၶိူင်ႈလၢၵ်ႈၼၢၵ်ႈ ဢၼ်ဢီႇရၢၼ်းၶဝ်ယိုဝ်းမႃးၼၼ်ႉၶႃႈၼေႃႈ၊ ၶီႇပၼႃးဝုတ်ႉၶႃႈၼေႃႈ၊ တူင်ႇၸီႇၼႆႉၶႃႈၼေႃႈ၊ ဢၼ်ပဵၼ်မၢၼ်ႈၶဝ်တႄႉၵေႃႈ ႁွင်ႉလႆႈဝႃႈ တူင်ႇၸီႇၶႃႈၼေႃႈ။ ၶႃႈႁွင်ႉၸွမ်းတၢင်းထႆးၶႃႈၼႃႇ ၶီႇပၼႃးဝုတ်ႉၼႆႉၶႃႈၼႃႇ။ ပေႃးႁွင်ႉၸွမ်းတႆးၵေႃႈ တေလႆႈဝႃႈ မၢၵ်ႇမျွၵ်ႉလူင် တေဝႃႈလႆႈၼႆၶႃႈၼေႃႈ။ မိူင်းႁဝ်းၶႃႈပႆႇမီးၵေႃႈ လႆႈႁွင်ႉၸွမ်းပိူၼ်ႈၼၼ်ႉၶႃႈၼႃႇၼေႃႈ။ တီႈၼႆႈၼႆႉ တူင်ႇၸီႇတီႈၶဝ်ယိုဝ်းမႃးၼႆႉၵေႃႈ လၢႆပၢၵ်ႇလုၵ်ႈၼၼ်ႉၼႆႉ ဢၼ်ပဵၼ်ဢင်းၵိတ်ႉ ဢၼ်တပ်ႉၵၢင်ႁၢဝ်ဢင်းၵိတ်ႉၵေႃႈ ၸွႆႈယိုဝ်းႁႄႉၵင်ႈ။ ၵမ်းၼႆႉ တပ်ႉၼမ်ႉၼေႃႈ တၢင်းပၢင်ႇလၢႆႇ တပ်ႉႁိူဝ်းၸိူဝ်းၼႆႉၵေႃႈ ၸွႆႈယိုဝ်းၸွႆႈ ႁွင်ႉဝႃႈ ထႆးၶဝ်ဝႃႈ သၵတ်းၼၼ်ႉၶႃႈၼေႃႈ။ ဢၼ်ပႃးတႃႇတေၶဝ် ပေႃးဝႃႈၶဝ်ယိုဝ်းၶၢမ်ႈမိူင်းမႃးၶႃႈလူးၼေႃႈ၊ မၼ်းယိုဝ်းၶၢမ်ႈမိူင်းမႃး။ ပေႃးယိုဝ်းၶၢမ်ႈမိူင်းမႃးၵေႃႈ မၼ်းတေလႆႈၽၢၼ်ႇ တပ်ႉဢမေႇရိၵၢၼ်ႇၶဝ် တပ်ႉၾရင်ႇသဵတ်ႈၶဝ် တပ်ႉၶွင်ဢင်းၵိတ်ႉၶဝ် ဢၼ်ယူႇဝႆႉၼႂ်းပၢင်ႇလၢႆႇၸိူဝ်းၼၼ်ႉၼၼ်ႉၶႃႈၼေႃႈ။ တီႈၼႆႈၶဝ်ၵေႃႈလႆႈၸွႆႈႁႄႉဝႆႉ။ ၵမ်းၼႆႉ ဢၼ်ပဵၼ်ၶႃႇမေႇၼီႇဢီႇ ဢၼ်ပဵၼ်ဢႃႇလီႇ ၶႃႇမေႇၼီႇဢီႇၼႆႉ မၼ်းၼမ်လၢတ်ႈဝႃႈ ပေႃးဝႃႈသူၶဝ်ႈမႃးၸွႆႈၵေႃႈ မိူၼ်တင်းဝႃႈသူၶဝ်ႁူမ်ႈပၢင်တိုၵ်းၵမ်းၼႆႉဝႃႈၼႆ။ ၵမ်းၼႆႉ ဢီႇရၢၼ်း ၽူႈၼမ်းဢီႇရၢၼ်းၼႆႉၵေႃႈ လၢတ်ႈဝႃႈတေၶိုၼ်းတွပ်ႇၶိုၼ်းၼႆ။ ဢၼ်ၼၼ်ႉတႄႉ တေလႆႈပႂ်ႉတူၺ်းထႅင်ႈဢိတ်းၼိုင်ႈၶႃႈၼေႃႈ။ တီႈဢၼ်ဢိတ်ႇသရေး ၶဝ်ႈၵႂႃႇယိုဝ်းလႆႈမိူင်းဢီႇရၢၼ်းလႄႈ ဢီႇရၢၼ်းဢမ်ႇတၼ်းတင်ႈတူဝ်ၼၼ်ႉၼႆ ဢိတ်ႇသရေးၼႆႉ မၼ်းဢမ်ႇလႆႈၶၢမ်ႈၼႃႈၾႃႉၵၢင်ႁၢဝ်ၶွင် မိူၼ်ၸိူင်ႉၼင်ႇ ၵျေႃႇတႅၼ်ႇၼႆႉ မိူၼ်ၸိူင်ႉၼင်ႇ ဢီးယိပ်ႉၼႆႉ မိူၼ်ၸိူင်ႉၼင်ႇ ၵႃႇတႃႇၼႆႉ မၼ်းလႆႈၵႂႃႇသဵၼ်ႈၼႆႉၶႃႈၼေႃႈ။ မၼ်းၵႂႃႇတၢင်းသီႇရီႇယႃႇၶႃႈ။ မိူဝ်ႈတၢင်းၼႆႉ သီႇရီႇယႃႇၼႆႉ ပဵၼ်ဢူၺ်းလီၶွင်ဢီႇရၢၼ်း။ မိူဝ်ႈတၢင်းၼႆႉ ပရထႃးၼႃးထိပေႃးတီး ပႃႇသျႃႇ ဢႃႇသၢတ်ႈ ဢၼ်ပဵၼ်ၽူႈၼမ်းၶွင်သီႇရီႇယႃႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလၢႆလိူၼ်ပူၼ်ႉမႃးၼၼ်ႉၼႆႉ ဢၼ်ပဵၼ်ၽူႈၼမ်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၼႂ်းမိူင်းသီႇရီႇယႃႇၼၼ်ႉ မၢင်ၸုမ်းၵေႃႈ လႆႈတၢင်းၸွႆႈထႅမ်တီႈတူႇရၵီႇ၊ မၢင်ၸုမ်းလႆႈတၢင်းၸွႆႈထႅမ်တီႈသဝီႇတဵၼ်ႇ၊ မၢင်ၸုမ်းၵေႃႈ လႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇ၊ မၢင်ၸုမ်းၵေႃႈ လႆႈတၢင်းၸွႆႈထႅမ်တီႈဢိတ်ႇသရေးၼေႃႈ။ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈသမ်ႉ လႆႈတၢင်းၸွႆႈထႅမ်တီႈဢီႇရၢၼ်း လႄႈ ရတ်ႉသျႃး ႁူမ်ႈပႃးတင်းၶႄႇၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်လူင်ပွင်ၸိုင်ႈ ပႃႇသျႃႇ ဢႃႇသၢတ်ႈၼၼ်ႉ လႆႈၵူၼ်ႇလူမ်ႉ ၵူၼ်ႇပင်းလူင်းၵႂႃႇ ယဝ်ႉၵေႃႈ လႆႈမိူဝ်ႈလဵဝ်ၼႆႉ ပၢႆႈၽေးပၢင်တိုၵ်း ၵၢၼ်သိုၵ်းၵၢၼ်မိူင်း ၵႂႃႇမီးယူႇဝႆႉတီႈမိူင်းရတ်ႉသျႃးၶႃႈၼေႃႈ။ မိူၼ်ၸိူင်ႉၼင်ႇ မၼ်းၵေႃႈဢမ်ႇၸၢင်ႈမႃးၶိုၼ်းၼေႃႈ။ ၵမ်းၼႆႉ ဢၼ်ပဵၼ်ဢိတ်ႇသရေးၼႆႉၶႃႈ ဢဝ်တိုဝ်ႉတၢင်းၶၢဝ်းယၢမ်းလီသေလႄႈ ၵႂႃႇယိုတ်းဢဝ်တီႈလွႆဢၼ်သုင်တီႈသုတ်းၶႃႈၼေႃႈ၊ ႁွင်ႉဝႃႈ လွႆၵူဝ်းလၢၼ်းၼၼ်ႉၶႃႈၼေႃႈ။ လွႆၵူဝ်းလၢၼ်းဢၼ်ၼႆႉ လွႆသုင်တီႈသုတ်း တႃႇတေ ပေႃးဝႃႈလုၵ်ႉတီႈလွႆၵူဝ်းလၢၼ်းၼႆႉ ယိုဝ်းလူင်းၵႂႃႇၼႆႉ မၼ်းထိုင်ၼႂ်းမိူင်းလူင်ၶွင်သီႇရီႇယႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိတ်ႇသရေးၼႆႉၵေႃႈ ၵႂႃႇယိုဝ်းဝႆႉတီႈၼၼ်ႈ ၵႂႃႇယိုတ်းဝႆႉၶႃႈၼေႃႈ၊ ၵႂႃႇယိုတ်းဝႆႉလႄႈ တင်ႈတပ်ႉသိုၵ်းဝႆႉတီႈၼၼ်ႈ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ထုပ်ႉပႅတ်ႈ မိူၼ်ၸိူင်ႉၼင်ႇ ဢၼ်ပဵၼ်လုၵ်ႈၼွင်ႉတပႄးၶွင် ပႃႇသျႃႇ ဢႃႇသၢတ်ႈၼၼ်ႉၶႃႈၼေႃႈ၊ ဢၼ်ပဵၼ်သိုၵ်းလူင်ပွင်ၸိုင်ႈၵဝ်ႇၼၼ်ႉၶႃႈၼႃႇ။ ဢိတ်ႇသရေးၵေႃႈ ထုပ်ႉပႅတ်ႈလႄႈ ၵမ်းၼႆႉ ဢၼ်လႆႈသိမ်းပႅတ်ႈၵေႃႈသိမ်းလႆႈ ဢၼ်လႆႈသိမ်းလႆႈၵေႃႈသိမ်းပႅတ်ႈလႄႈ ၽူႈၼမ်းၵေႃႈလႆႈ ယိုဝ်းလႆႈၵေႃႈယိုဝ်းပႅတ်ႈလႄႈၼႆ ဢၼ်ပဵၼ်ၼင်ႇႁိုဝ် တေဢမ်ႇၵိုတ်းႁၢၵ်ႈၵိုတ်းႁူဝ်မၼ်းၼၼ်ႉၶႃႈၼေႃႈ။ ဢိတ်ႇသရေးၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်းလီဢၼ်ၼႆႉသေလႄႈ ယိုဝ်းသႂ်ႇတီႈသီႇရီႇယႃႇ။ ယဝ်ႉၵေႃႈ ထႅင်ႈသုၼ်ႇၼိုင်ႈၼႆႉ ဢိတ်ႇသရေးၼႆႉ ၸွႆႈထႅမ်ၽၢႆႇလူင်ပွင်ၸိုင်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢၼ်ပဵၼ်လူင်ပွင်ၸိုင်ႈ မိူဝ်ႈၸဝ်ႉၼႆႉ ၶဝ်ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵူၺ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ၶိုၼ်ႈမႃးပဵၼ်လူင်ပွင်ၸိုင်ႈ လႆႈတၢင်းၸွႆႈထႅမ်တီႈဢိတ်ႇသရေးတီႈၼႆႈ။ ထႅင်ႈလွင်ႈၼိုင်ႈၵေႃႈ ဢိတ်ႇသရေးၵေႃႈ ၸွႆႈႁႂ်ႈပႅတ်ႈ ဢၼ်ပဵၼ်လူင်ပွင်ၸိုင်ႈၵဝ်ႇၼၼ်ႉၼႆႉၵေႃႈ ႁဵတ်းႁႂ်ႈ တင်းဢိတ်ႇသရေးလႄႈတင်းလူင်ပွင်ၸိုင်ႈ ၵေႃႉမိူဝ်ႈလဵဝ်ၼႆႉၶႃႈၼေႃႈ၊ ၵေႃႉမိူဝ်ႈလဵဝ်ၼႆႉ ဢၼ်ပဵၼ်ၽူႈၼမ်းၸၢဝ်းၶိူဝ်းၶႃႈၼေႃႈ တီႈလုၵ်ႉၶိုၼ်ႈမႃးၼႆႉၶႃႈၼေႃႈ ၶိုၼ်ႈမႃးပဵၼ်လူင်ပွင်ၸိုင်ႈ ၵမ်းၼႆႉၵေႃႈ ၸမ်ၸႂ်ၵၼ်တင်းဢိတ်ႇသရေးဝႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိတ်ႇသရေးၵေႃႈ ဢဝ်ၶိူင်ႈမိၼ်မၼ်းၼႆႉ လတ်းၽၢၼ်ႇၼႃႈၵၢင်ႁၢဝ်ၼေႃႈ ၼႃႈၾႃႉၵၢင်ႁၢဝ်ၶွင်သီႇရီႇယႃႇ ယဝ်ႉၵေႃႈ ၵႂႃႇယိုဝ်းသႂ်ႇဢီႇရၢၼ်း။ ယွၼ်ႉပိူဝ်ႈသီႇရီႇယႃႇလႄႈဢီႇရၢၼ်းၼႆႉ ၶဝ်မိူင်းၶဝ်တိတ်းၵၼ်ယူႇယဝ်ႉၶႃႈၼေႃႈ။ ပေႃးတေၵႂႃႇတၢင်းၵႃႇတႃႇဝႃႈ ဢီးယိပ်ႉဝႃႈ ၵျေႃႇတႅၼ်ႇဝႃႈ ၸိူဝ်းၼႆႉ မၼ်းတေမီးပၼ်ႁႃၼေႃႈ။ ယွၼ်ႉပိူဝ်ႈၸိူဝ်းၼႆႉ ၶဝ်တိုၼ်းလၢတ်ႈဝႃႈ ႁဝ်းၼႆႉပဵၼ်မိူင်းယူႇပဵၼ်ၵၢင်ၵူၺ်း။ ၽႂ်တေဢမ်ႇလႆႈလတ်းမႃးၼႂ်းမိူင်းႁဝ်းၼႃႇ ၼႃႈၵၢင်ႁၢဝ်ၼႆႉ တိုၼ်းဢမ်ႇပိုတ်ႇပၼ်မိူင်းလႂ်။ ဢီႇရၢၼ်ႇမႃးၵေႃႈဢမ်ႇလႆႈ ဢိတ်ႇသရေးၵႂႃႇၵေႃႈဢမ်ႇလႆႈၼႃႇ ၼႃႈၾႃႉၵၢင်ႁၢဝ်ၶဝ်ၼႆႉ ၶဝ်လၢတ်ႈဝႃႈ ၶဝ်တေၸၢင်ႈယိုဝ်းတူၵ်းပႅတ်ႈ ယွၼ်ႉပိူဝ်ႈၶဝ်ၼႆႉ တိုၼ်းဢမ်ႇၸုၵ်းယူႇၽၢႆႇလႂ် တေယွမ်းယူႇၵိုင်ႇၵၢင်မၼ်းၵူၺ်း ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သီႇရီႇယႃႇၼႆႉၶႃႈ မိူဝ်ႈလဵဝ်ၼႆႉၶႃႈ မၼ်းၸမ်ၸႂ် ဢိတ်ႇသရေးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ဢဝ်ၶိူင်ႈမိၼ်ၼႆႉ ၵႂႃႇတၢင်းၼႆႉ 200 လမ်း 200 လမ်းၼႆႉၵေႃႈ ၵႂႃႇတီႈလႂ်ၵႂႃႇၼႆႉၵေႃႈ ၶဝ်လွၵ်ႉပဝ်ႉဝႆႉမူတ်းၼႃႇၶႃႈ ဝႃႈတေယိုဝ်းသႂ်ႇတီႈလႂ်တီႈလႂ်ၶႃႈၼေႃႈ။ မၼ်းမီးထႅင်ႈတၢင်းၼိုင်ႈၵေႃႈ လႆႈႁႅင်းလၢဝ်ထဵမ်ၼေႃႈ လၢဝ်တူႉၼၼ်ႉၶႃႈၼေႃႈ။ လၢဝ်တူႉ ဢၼ်တီႈဢမေႇရိၵၢၼ်ႇၶဝ်ၵေႃႈ တင်ႈဝႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းသူင်ႇသၼ်ယၢၼ်းၼေႃႈ ၶိုၼ်းသူင်ႇႁႅင်း GPS မႃးပၼ်ဢိတ်ႇသရေး ဢိတ်ႇသရေးၵေႃႈ ယိုဝ်းၸွမ်းပဝ်ႉမၢႆ ႁဵတ်းၸိူင်ႉၼႆ ၸင်ႇဝႃႈ ႁဵတ်းႁႂ်ႈဢီႇရၢၼ်ႇၼၼ်ႉ မီးလွင်ႈလူႉယႂ်ႇသုမ်းၼမ်တႄႉတႄႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၼၼ်ႉၵေႃႈ ၸႂ်ႉၶဝ်ဝႃႈ ขีปนาวุธความเร็วเหนือสูง เหนือเสียง ၼႆၶႃႈၼေႃႈ။ မၼ်းၸင်ႇဝႃႈ ၶိူင်ႈလၢၵ်ႈၼၢၵ်ႈၼၼ်ႉ တၢင်းဝႆးမၼ်းၼၼ်ႉ ဝႆးလိူဝ်သဵင်မၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းယိုဝ်းမႃးၼမ်ႁႅင်းၼႃႇလႃႈၼႆ ဢိတ်ႇသရေးၵေႃႈ ဢမ်ႇႁပ်ႉလႆႈ ႁဵတ်းႁႂ်ႈႁပ်ႉလႆႈမၢင်သုၼ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ် ขีปนาวุธ တၢင်းဝႆးလိူဝ်သဵင်မၼ်းၼၼ်ႉတႄႉ သုၼ်ႇယႂ်ႇၼႆႉ ဢိတ်ႇသရေးၵေႃႈ ဢမ်ႇႁႄႉလႆႈၶႃႈၼေႃႈ။ တီႈၼႆႈၼႆႉ ၶဝ်လႆႈတီႈလႂ်မႃးလႃႇၼႆ လႆႈမႃးတီႈရတ်ႉသျႃးၶႃႈၼေႃႈ၊ လႆႈမႃးတီႈရတ်ႉသျႃး။ ဢၼ်ၼၼ်ႉတႄႉ ၶဝ်လႆႈမႃးႁိုင်ဢႃႈ၊ ဢမ်ႇၸႂ်ႈဝႃႈ တိုၵ်ႉထုၵ်ႇပၼ်ၼႂ်းၶၢဝ်းယၢမ်းပၢင်တိုၵ်းၼႆႉၶႃႈၼေႃႈ။ ၶဝ် ရတ်ႉသျႃးၶဝ်ၼႆႉ ၶၢႆပၼ်ဢီႇရၢၼ်ႇၶဝ်ႁိုင်ၼႃႇၶႃႈၼႃႈ၊ ၶိူင်ႈလၢၵ်ႈၼၢၵ်ႈ တၢင်းဝႆးမၼ်းၼႆႉ ဝႆးလိူဝ်သဵင်ၼႆၼၼ်ႉၶႃႈၼေႃႈ။ ဢၼ်ႁဝ်းၶႃႈယၢမ်ႈႁၼ်တႄႉ ႁဝ်းႁၼ်သဵင်မၼ်းတၢင်း ၸွင်ႇ ႁဝ်းငိၼ်းသဵင်မၼ်းတၢင်း ၸွင်ႇၵႆႉႁၼ်တူဝ်ၶႃႈၼေႃႈ။ ပေႃးယုၵ်ႉတူဝ်တႅၵ်ႈ မၼ်းၸိူင်ႉၶိူင်ႈမိၼ်ၼႃႇ၊ ၶိူင်ႈမိၼ်ၼႃႇ ႁဝ်းငိၼ်းသဵင်မၼ်းတၢင်း ႁဝ်းဢမ်ႇပႆႇႁၼ်တူဝ်မၼ်းၼႃႇ၊ သဵင်ဢိုဝ်ႈဢႃႈမႃးၼႆႉ ႁဝ်းႁၼ်ၼေႃႈ၊ ႁဝ်းငိၼ်းဢဝ် ၵူၺ်းၵႃႈဢမ်ႇႁၼ်။ ၵူၺ်းၵႃႈ မၢၵ်ႇဢၼ်ၼၼ်ႉတႄႉ ႁဝ်းပႆႇလႆႈငိၼ်းသဵင်မၼ်း၊ ၵူၺ်းၵႃႈ မၢၵ်ႇၼၼ်ႉၵႂႃႇထိုင်ဢွၼ်တၢင်းဢႃႈၼႃႇ၊ တွင်းဝႃႈ မၼ်းဝႆးလိူဝ်သဵင်မၼ်းပႅတ်ႈၼၼ်ႉၶႃႈၼႃႇၼေႃႈ။ ဢၼ်တီႈၼႆႈၼႆႉ ပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်တီႈ ရတ်ႉသျႃးၶဝ် ၶူဝ်းသၼႃး ပိုၼ်ၽၢဝ်ႇမႃးတႃႇသေႇၶႃႈၼေႃႈ၊ ဝႃႈမၼ်းၵႄႈ မၼ်းၶႅၼ်ႇ တၢင်းဝႆးၼႆႉ ဝႆးလိူဝ်သဵင်မၼ်းၼႆ။ ၵမ်းၼႆႉၵေႃႈ ဢီႇရၢၼ်ႇၵေႃႈ သိုဝ်ႉမႃးဝႆႉၼေႃႈ။ ၵမ်းၼႆႉ ဢီႇရၢၼ်ႇၵေႃႈ သိုဝ်ႉဝႆႉသုၼ်ႇၼိုင်ႈ ႁဵတ်းဢဝ်ႁင်းၵူၺ်းသုၼ်ႇၼိုင်ႈၶႃႈၼေႃႈ။ ၵူၺ်းၵႃႈ တီႈၶဝ်ယိုဝ်းမႃးၼၼ်ႉတႄႉၵေႃႈ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်လုၵ်ႉမႃးတီႈတၢင်းရတ်ႉသျႃး ၶဝ်ဝႃႈဝႆႉၸိူင်ႉၼႆၶႃႈၼေႃႈ။ တီႈၼႆႈၵေႃႈ ပွင်ႇဝႃႈ တူဝ်လၶွၼ်းၼေႃႈ၊ ပေႃးထႆးၶဝ်ဝႃႈ လၶွၼ်းၼၼ်ႉ တႆးႁဝ်းဝႃႈ တူဝ်ၸိူင်းမၼ်းၼႆႉ ပေႃႇၶိုၼ်ႈမႃးထႅင်ႈယဝ်ႉၶႃႈၼႃႈ။ ပေႃႇၶိုၼ်ႈမႃးၸိူင်ႉႁိုဝ်လႃႇၼႆ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉၵေႃႈ ထုပ်ႉဢိတ်ႇသရေး၊ ၵမ်းၼႆႉ ဢိတ်ႇသရေးၼႆႉၵေႃႈ တိုၼ်းတေၶိုၼ်းထုပ်ႉဢီႇရၢၼ်ႇ။ ၸူဝ်ႈၵႃႈဢီႇရၢၼ်ႇၼႆႉ တိုၵ်ႉတေပိုတ်ႇပၢင်တိုၵ်းတေႃႇဢိတ်ႇသရေးလႄႈ ဢမ်ႇယွမ်းၵိုတ်းလွင်ႈၼိဝ်းၶလီးယႃးၼႆႉ ဢိတ်ႇသရေးၼႆႉ တေထုပ်ႉဢီႇရၢၼ်ႇႁႅင်းလိူဝ်ၼႆႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ပဵၼ်ၽၢႆႇဢိတ်ႇသရေးၶဝ်ပိုၼ်ၽၢဝ်ႇ။ ပေႃးမႃးတႅၵ်ႈၼႂ်းႁႅင်းသိုၵ်းလႄႈ ဢိတ်ႇသရေးၼႆႉ မၼ်းဢမ်ႇၼမ်တၼ်းဢီႇရၢၼ်ႇၶႃႈၼေႃႈ၊ မၼ်းဢမ်ႇၼမ်တၼ်းဢီႇရၢၼ်ႇ။ ၵူၺ်းၵႃႈ ပေႃးဢဝ်တၢင်း ပိူၼ်ႈထႆးၶဝ်ဝႃႈ ပရသိတ်ႉထိၽၢပ်ႈၶႃႈၼေႃႈ၊ မၼ်းၸင်ႇဝႃႈ ၼမ်ႉၵတ်ႉတၢင်းၶႅၼ်ႇမၼ်းၼႃႇ ၵႂၢမ်းတႆးၶႃႈၼႃႇ။ ၼမ်ႉၵတ်ႉတၢင်းၶႅၼ်ႇမၼ်းၼၼ်ႉ မၼ်းၵတ်ႉၶႅၼ်ႇလိူဝ်ဢီႇရၢၼ်ႇ။ ယဝ်ႉၵေႃႈ တၢင်းၸွႆႈထႅမ်ၼၼ်ႉ မၼ်းလႆႈမႃးတီႈဢမေႇရိၵၢၼ်ႇၶဝ်။ တီႈၼႆႈ မၼ်းၵေႃႈၵႂႃႇၵၼ် ၼမ်ဝႆႉ သုင်ဝႆႉၶႃႈၼေႃႈ၊ ၵဵဝ်ႇၵပ်းလွင်ႈၶိူင်ႈလၢၵ်ႈၼၢၵ်ႈၶႃႈၼေႃႈ။ မၼ်း ၶဝ်ဝႃႈ မၢၵ်ႇၽိတ်ႉၶီႈၼူဢႃႈ၊ ၽိတ်ႉၶီႈၼူၼႆႉ ၽိတ်ႉၶီႈၼူၼႆႉ မၼ်းၸင်ႇဝႃႈ လဵၵ်ႉလဵၵ်ႉၼႆႉ မၼ်းၽဵတ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼႆ ဢိတ်ႇသရေးၼႆႉ မိူင်းမၼ်းၵေႃႈ လဵၵ်ႉလဵၵ်ႉၵူၺ်းၼႃႇ၊ မိူင်းၵေႃႈ လဵၵ်ႉလဵၵ်ႉၵူၺ်း၊ ၵူၼ်းမၼ်းၵေႃႈ ဢမ်ႇပေႃးၼမ်။ ၵူၺ်းၵႃႈ ယိဝ်းဢၼ်ဝႃႈၼႆႉ ၼႂ်းၵမ်ႇၽႃႇလုမ်ႈၾႃႉၼႆႉ မၼ်းယူႇမိူင်းလႂ်ၵေႃႈယဝ်ႉ ၶဝ်ဢမ်ႇပႅတ်ႈၵၼ်ၶႃႈၼေႃႈ။ တေႃႇႁႂ်ႈၶဝ်ဢမ်ႇၵဵဝ်ႇၶွင်ႈပၢင်တိုၵ်းၵေႃႈယဝ်ႉ ၵူၼ်းယိဝ်းၵူႈၵေႃႉၼၼ်ႉ တိုၼ်းဝူၼ်ႉသွၼ်ႇတႃႇမိူင်းယိဝ်းၶဝ်ၼေႃႈ၊ ႁွင်ႉဝႃႈ ဢိတ်ႇသရေးၼၼ်ႉၶႃႈၼေႃႈ။ ၶဝ်ၵေႃႈယူႇမိူင်းၶႄႇၵေႃႈယဝ်ႉ မိူင်းထႆးၵေႃႈယဝ်ႉ မိူင်းလႂ်ၵေႃႈ ၶဝ်ၽွမ်ႉတႃႇတေၸွႆႈမိူင်းၶွင်ၶဝ်။ မိူၼ်ၸိူင်ႉဝႃႈ ၺႃးပၢင်တိုၵ်းမႃးၼႆ မိူင်းလႂ်မႃးၼႆ ၶဝ်ၶိုၼ်းၽွမ်ႉတႃႇတေၶိုၼ်းမိူဝ်းၶိုၼ်းၼႆ ၶဝ်ႈပၢင်တိုၵ်းၵမ်းလဵဝ်။ ၼၼ်ႉပဵၼ်ဢၼ်တီႈၸၢဝ်းယိဝ်းၶဝ်ႁဵတ်းႁႂ်ႈ ၶဝ်ၵႅၼ်ႇၶႅင်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၼေႃႈ ဝႃႈ တီႈတႄႉပဵၼ်ၸၢဝ်းၶိူဝ်းယိဝ်း လႄႈၵေႃႈ ဢိတ်ႇသရေးၼႆႉ မၢႆထိုင်ဝႃႈ ၵူၼ်းတင်းမိူင်းၶွင်ဢိတ်ႇသရေးၼၼ်ႉ ႁွင်ႉဝႃႈ ဢိတ်ႇသရေးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆဝႃႈ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းတီႈၼႆႈယဝ်ႉၼၼ်ႉၼႆ တူဝ်လၶွၼ်း မိူၼ်ၸိူင်ႉၶႃႈဝႃႈ မၼ်းၵေႃႈတူဝ်ၸိူင်းမၼ်းၶႃႈၼေႃႈ တီႈတေပေႃႇၶိုၼ်ႈမႃးထႅင်ႈၼၼ်ႉၼႆ ၼိုင်ႈ ရတ်ႉသျႃး၊ ဢၼ်ၼႆႉ ရတ်ႉသျႃးလႆႈဢွၵ်ႇမႃးသႄႉသွမ်း ဢိတ်ႇသရေးယဝ်ႉၶႃႈၼေႃႈ ဝႃႈဢိတ်ႇသရေးၼႆႉ ၵႂႃႇယိုဝ်းဢီႇရၢၼ်ႇဢွၼ်တၢင်း ပူၼ်ႉပႅၼ် ပၵ်းပိူင်ဝူင်ႈၵၢင်ၸိုင်ႈမိူင်း။ ၵမ်းၼႆႉ ၶႄႇၵေႃႈဢွၵ်ႇမႃးၸီႉၼႄးဢိတ်ႇသရေးယဝ်ႉ။ မိူဝ်ႈတၢင်းၼႆႉ ၶႄႇၼႆႉတေယူႇယဵၼ်ယဵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉ ဢွၵ်ႇမႃးၸီႉၼႄးဢိတ်ႇသရေး ဝႃႈဢိတ်ႇသရေးၼႆႉ ပဵၼ်ၵူၼ်းၵေႃႉၵေႃႇပၼ်ႁႃ ပဵၼ်ၵူၼ်းၵေႃႉၵေႃႇပၢင်တိုၵ်း။ ၶႄႇၵေႃႈမႃးၸီႉၸမ်ႈ သႄႉသွမ်းၸွမ်းဢိတ်ႇသရေး။ ၵမ်းၼႆႉ ဢၼ်ၶႅင်ႁႅင်းလိူဝ်ၶႄႇလႄႈရတ်ႉသျႃးၼၼ်ႉသမ်ႉ ၵႂၢမ်းမၼ်းၵၼ်ၼေႃႈ ႁဝ်းၼေႃႈ ၵႂၢမ်းမၼ်း ယိူင်းဢၢၼ်းမၼ်း ဢၼ်ၶႂ်ႈ သင်ၸိူဝ်ႉဝႃႈ ဢိတ်ႇသရေးၼႆႉ တေသိုပ်ႇယိုဝ်းသႂ်ႇဢီႇရၢၼ်ႇ ဢမ်ႇၼၼ်ၵေႃႈ ဝၼ်းၼိုင်ႈ ဢိတ်ႇသရေးၼႆႉ ဢဝ်ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ယိုဝ်းသႂ်ႇဢီႇရၢၼ်ႇ ပေႃးၼႆၸိုင် မိူင်းဢိတ်ႇသရေးၼႆႉ တေၸူမ်ႁၢႆၵႂႃႇ ၽၢႆႇတႂ်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၶွင်ပႃႇၵိတ်ႉသထၢၼ်ႇၼႆၶႃႈၼေႃႈ။ ပႃႇၵိတ်ႉသထၢၼ်ႇၼႆႉ ၵမ်းပူၼ်ႉၼႆႉ တေပဵၼ်ပၢင်တိုၵ်းၵၼ်တင်းဢိၼ်းတီးယႃးၶႃႈၼေႃႈ။ မိူင်းၶဝ်သွင်မိူင်းၼႆႉ ၸပ်းၵၼ်။ ၵမ်းၼႆႉ ပႃႇၵိတ်ႉသထၢၼ်ႇၼႆႉ မၼ်းပဵၼ်ဢူၺ်းလီၶွင်ၶႄႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိၼ်းတီးယႃးသမ်ႉ ပဵၼ်ဢူၺ်းလီၶွင်ဢိတ်ႇသရေးၼေႃႈ။ တီႈၶဝ်ႁဵတ်းဢူၺ်းလီၵၼ်ၼႆႉၵေႃႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈ ဢိၼ်းတီးယႃးလႄႈ ၶႄႇၼႆႉ လႅၼ်လိၼ်ၶဝ်ၸပ်းၵၼ်ၼေႃႈ ႁိမ်ၵၼ်လႅၼ်လိၼ်တိပႅတ်ႉၶဝ်ၼၼ်ႉၶႃႈၼေႃႈ ႁိမ်ၵၼ်တီႈၼႆႈ။ ဢိၼ်းတီးယႃးလႄႈ ၶႄႇၵေႃႈ ဢမ်ႇမႅၼ်ႈၵၼ်။ ပေႃးဢမ်ႇမႅၼ်ႈၵၼ်ၵေႃႈ ဢိၼ်းတီးယႃးၵေႃႈ တိုၼ်းလူဝ်ႇႁႃဢူၺ်းလီဢႃႉ တွၼ်ႈတႃႇတေယူႇလွတ်ႈ။ ယွၼ်ႉပိူဝ်ႈၼႆ ဢိၼ်းတီးယႃးၼႆႉ ပေႃးႁူဝ်ၼပ်ႉၵူၼ်းဝႃႈၼႆ မၼ်းၼမ်လိူဝ်ၶႄႇၶႃႈၼႃႇ။ ၵူၺ်းၵႃႈ ပေႃးပိင်ႇၺႃႇတၢင်းၵတ်ႉတၢင်းၶႅၼ်ႇဝႃႈ မၼ်းတၢၼ်ႇၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိၼ်းတီးယႃးၼၼ်ႉ ႁူဝ်ၼပ်ႉၵူၼ်းမၼ်း တေၼမ်ဢႃႉၼႃႇ ၼိဝ်းၶလီးယႃးၵေႃႈ မီးယူႇ။ ၵူၺ်းၵႃႈ ပေႃးၶႄႇႁၼ်ဝႃႈ ဢိၼ်းတီးယႃးၼႆႉ ပဵၼ်ၽူႈၶဵၼ် ၶႄႇၵေႃႈ တိုၼ်းလူဝ်ႇလႆႈႁႃ ဢၼ်တေပဵၼ်ဢူၺ်းလီဢႃႉ။ ဢၼ်တေပဵၼ်ဢူၺ်းလီၶွင်ၶႄႇၼၼ်ႉ တိုၼ်းလူဝ်ႇလႆႈပဵၼ်ၽူႈၶဵၼ်ဢိၼ်းတီးယႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပႃႇၵိသထၢၼ်ၼႆႉ တႄႉတႄႉၼႆႉ မိူဝ်ႈတၢင်းၼႆႉ ပႃႇၵိသထၢၼ်ၼႆႉ မၼ်းႁဵတ်းၵေႃႉလၢႆၽၢႆႇၶႃႈၼေႃႈ။ ႁဵတ်းၵေႃႉၽၢႆႇတၢင်းတႃဝၼ်းတူၵ်းၶဝ်ၵေႃႈ မၼ်းႁဵတ်းၵေႃႉၼေႃႈ၊ တႃဝၼ်းဢွၵ်ႇၵၢင်ၵေႃႈ မၼ်းႁဵတ်းၵေႃႉ၊ ယဝ်ႉၵေႃႈ ၶႄႇၶဝ် ရတ်ႉသျႃးၶဝ် မၼ်းႁဵတ်းၵေႃႉၵူႈၽၢႆႇၶႃႈၼႃႇ မိူဝ်ႈတၢင်းၶႃႈၼႃႇ။ ၵူၺ်းၵႃႈ ဝၢႆးလင်မႃးၼႆႉ မၼ်းၵႂႃႇၸူးၶႄႇၼႆႉ ၼမ်ႁႅင်းၼႃႇ။ ယွၼ်ႉပိူဝ်ႈၼႆ ၶိူင်ႈလၢၵ်ႈၼၢၵ်ႈ သုၼ်ႇယႂ်ႇၼႆႉ မၼ်းသိုဝ်ႉမႃးတီႈၶႄႇလႄႈ ရတ်ႉသျႃး။ ၵမ်းၼႆႉႁႃႉ မိူၼ်ၸိူင်ႉၼင်ႇ ဢိၼ်းတီးယႃးသမ်ႉ သိုဝ်ႉမႃးတီႈၾရင်ႇသဵတ်ႈၼေႃႈ၊ မိူၼ်ၸိူင်ႉၼင်ႇ ၶိူင်ႈမိၼ် ယဝ်ႉၵေႃႈ သိုဝ်ႉမႃးတီႈဢိတ်ႇသရေး သိုဝ်ႉမႃးတီႈဢမေႇရိၵၢၼ်ႇ သိုဝ်ႉမႃးတီႈဢင်းၵိတ်ႉ သိုဝ်ႉမႃးလၢႆၾၢႆႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဢိၼ်းတီးယႃးၼႆႉ မၼ်းၵေႃႈပဵၼ်မိူင်းတီႈဢၼ်မေႃပဝ်ႇပဝ်ႇသူတ်းသူတ်း မေႃယူႇၸွမ်းငဝ်းလၢႆးမၼ်းၶႃႈၼေႃႈ။ ႁဵတ်းၵေႃႉၵူႈမိူင်း ၵူၺ်းၵႃႈဝႃႈ ဢမ်ႇဢဝ်မိူင်းလႂ်မိူင်းၼိုင်ႈမႃးႁူမ်ႇငမ်းၼိူဝ်မၼ်း။ ဢၼ်မၼ်းဝႆႉပဵၼ်ၽူႈၶဵၼ်တႄႉတႄႉၵေႃႈ မၼ်းမီးၶႄႇလႄႈ ပႃႇၵိသထၢၼ်ႇၼေႃႈ မၼ်းယူႇဝႆႉၸပ်းမၼ်းဝႆႉယဝ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇၵိသထၢၼ်ႇၼႆႉ ပဵၼ်ဢူၺ်းလီၶွင်ဢီႇရၢၼ်း။ တႄႇဝႃႈ ပႃႇၵိသထၢၼ်ႇၼႆႉ ပိုၼ်ၽၢဝ်ႇဝႃႈ ပေႃးဢိတ်ႇသရေးၼႆႉ ဢမ်ႇယွမ်းၵိုတ်းပၢင်တိုၵ်း တင်းတင်းတီႈဢိတ်ႇသရေးပဵၼ်ၽၢႆႇၽိတ်း ပေႃးဝႃႈ ဢိတ်ႇသရေးၼႆႉ ၸႂ်ႉၼိဝ်းၶလီးယႃးမိူဝ်ႈလႂ် မိူင်းဢိတ်ႇသရေးၼႆႉ တေၵူၼ်ႇပင်းၵႂႃႇ ႁၢႆၵႂႃႇၼႂ်းၽႅၼ်ႇလိၼ်လုၵ်ႈၼႆႉၶႃႈၼေႃႈ၊ ၽႅၼ်ႇလိၼ်လုမ်ႈၾႃႉၼႆႉၶႃႈၼႃႇ။ ၶဝ်ဝႃႈ ၽႅၼ်ႇထီႉလူၵ်ႈၼၼ်ႉၶႃႈၼေႃႈ။ ၽႅၼ်ႇလိၼ်လုမ်ႈၾႃႉ ဢၼ်မီးဝႆႉယူႇၼၼ်ႉ မိူင်းဢိတ်ႇသရေးၼၼ်ႉ တိုၼ်းတေဢမ်ႇမီးၼႆ။ ဢၼ်ၼၼ်ႉပဵၼ်ပႃႇၵိသထၢၼ်ႇ ဢွၵ်ႇမႃးပိုၼ်ၽၢဝ်ႇၶႃႈၼႃႇ။ ပွင်ႇဝႃႈ ပႃႇၵိသထၢၼ်ႇၼၼ်ႉ မၼ်းမီးယူႇမွၵ်ႈ 170 လုၵ်ႈၶႃႈၼေႃႈ ဢၼ်ပဵၼ်ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶႃႈၼႃႇ။ မၼ်းတေဢဝ်ၼိဝ်းၶလီးယႃး တီႈမၼ်းမီးဝႆႉၼႆႉ ဢဝ်ယိုဝ်းသႂ်ႇၼႂ်းမိူင်းဢိတ်ႇသရေးၼႃႇ။ ၼၼ်ႉပဵၼ်ပႃႇၵိသထၢၼ်ႇ ဢွၵ်ႇမႃးပိုၼ်ၽၢဝ်ႇဝႆႉၶႃႈၼႃႇ။ ပႃႇၵိသထၢၼ်ႇၼၼ်ႉ တီႈၶႃႈဝႃႈ ၵမ်းၼၼ်ႉ တၢင်းပီႈၼွင်ႉၶဝ် ပေႃးတိတ်းတၢမ်းၶၢဝ်ႇၼွၵ်ႈမိူင်း တိုၵ်ႉတွင်ႈႁႃယိုဝ်းၵၼ်ယဝ်ႉ တင်းဢိၼ်းတီးယႃးၼေႃႈ။ ယိုဝ်းၵၼ်ၼႂ်းၶၢဝ်းတၢင်း 5 ဝၼ်းၵေႃႈ ၶိူင်ႈမိၼ်ရႃႇၾၢမ်းၶႃႈၼေႃႈ၊ ၶိူင်ႈမိၼ်ရႃႇၾၢမ်း ဢၼ်သိုဝ်ႉမႃးတီႈၾရင်ႇသဵတ်ႈၼေႃႈ၊ ပိၼ်ႇတိတ်ႉၼၼ်ႉၶႃႈၼႃႇ၊ ဢၼ်သိုဝ်ႉမႃးတီႈၾရင်ႇသဵတ်ႈၼၼ်ႉၼႃႇ ႁဵတ်းႁႂ်ႈၶိူင်ႈမိၼ်ၶႄႇ ဢၼ်ပႃႇၵိသထၢၼ်ႇၶဝ်သိုဝ်ႉမႃး ယဝ်ႉၵေႃႈ ဢဝ်ၶိုၼ်ႈတေႃႇသူႈၵၼ် တၢင်းၵၢင်ႁၢဝ်ၶႃႈၼေႃႈ။ ၵမ်းလိုၼ်းမႃး ၶိူင်ႈမိၼ်ၾရင်ႇသဵတ်ႈတူၵ်းၵႂႃႇ မၢႆထိုင်ဝႃႈ ၶွင်ဢိၼ်းတီးယႃးၶႃႈၼေႃႈ၊ ၵေႃႈသိုဝ်ႉမႃးတီႈၾရင်ႇသဵတ်ႈၶႃႈ။ ႁဵတ်းၼၼ်သေလႄႈ ၶိူင်ႈမိၼ်ၶႄႇၵေႃႈ ၶၢႆလီတႄႉတႄႉၼႃႇ။ မိူင်းဢၼ်ပဵၼ်မိူင်းဢူၺ်းလီၶႄႇၵေႃႈ ႁၼ်ဝႃႈ ၼမ်ႉၵတ်ႉတၢင်းၶႅၼ်ႇ ၶိူင်ႈမိၼ်ၶႄႇၼႆႉ ၶႅမ်ႉၼႃႇ ၶိုတ်းၵၢပ်ႈၼႃႇ။ ႁၢႆပႅတ်ႈၶိူင်ႈမိၼ်ရႃႇၾၢမ်း ၶွင်ၾရင်ႇသဵတ်ႈတူၵ်းလႆႈၼေႃႈ၊ ဢွၼ်ၵၼ်သင်ႇသိုဝ်ႉၶိူင်ႈမိၼ်မိူင်းၶႄႇ။ ပွင်ႇဝႃႈ ၶူဝ်းသၼႃးၵႂႃႇၼႂ်းတူဝ်ၼၼ်ႉၶႃႈၼေႃႈ၊ ၸွင်ႇၺႃႇပိုၼ်ၽၢဝ်ႇၶႃႈၼေႃႈ။ ၶူဝ်းသၼႃးၼႆႉၶႃႈ လွၵ်းၵႂၢမ်းထႆးဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၵမ်းၼႆႉ ပေႃးဝႃႈ ၶႄႇၼႆႉ ပၼ်ၶိူင်ႈမိၼ် ပၼ်ၶီႇပၼႃးဝုတ်ႉ ဢၼ်ႁႄႉၵင်ႈတၢင်းၵၢင်ႁၢဝ် ဢဝ်ပၼ်တီႈပႃႇၵိသထၢၼ်ႇ ယဝ်ႉၵေႃႈ ယိုဝ်းၶိူင်ႈမိၼ် ဢၼ်တေႃႇသူႈၵၼ်ၼိူဝ်ၵၢင်ႁၢဝ်ၵေႃႈ မၼ်းပေႉပုၼ်ႈဝႆႉ ဢိၼ်းတီးယႃး။ တင်းတင်းတီႈပႃႇၵိသထၢၼ်ႇၼႆႉ ဢမ်ႇၸႂ်ႈမိူင်းယႂ်ႇၵႃႈၶႃႈၼႃႇ။ ပႃႇၵိသထၢၼ်ႇၼႆႉ ဢမ်ႇၸႂ်ႈမိူင်းယႂ်ႇ၊ ပေႃးမႃးတႅင်ႇတင်းဢိၼ်းတီးယႃးၼႆႉ မၼ်းတၢၼ်ႇဢိၼ်းတီးယႃးငၢႆႈငၢႆႈ။ ၵူၺ်းၵႃႈ ဢမ်ႇဝႃႈႁႅင်းသိုၵ်း ႁႅင်းၵွင်ႈ ႁႅင်းၵူၼ်းၼႆႉ ဢိၼ်းတီးယႃးၼမ်လိူဝ်ပႃႇၵိသထၢၼ်ႇတႄႉတႄႉ။ ၵူၺ်းၵႃႈ ႁဵတ်းသင်လႄႈ ၶၢဝ်းယၢမ်းပွတ်းပွတ်း 5 ဝၼ်းၵႃႈၼႆႉ ၶိူင်ႈမိၼ်ရႃႇၾၢမ်း ၶွင်ၾရင်ႇသဵတ်ႈ ဢၼ်ဝႃႈၶိုတ်းၸၼ်ႉၶိုတ်းၵၢပ်ႈ ဢၼ်ဢိၼ်းတီးယႃးၶဝ်သိုဝ်ႉၶဝ်ႈမႃးၼၼ်ႉ ႁဵတ်းသင်လႄႈ တူၵ်းၵႂႃႇငၢႆႈငၢႆႈၼႆ။ ဢၼ်ၼႆႉ ႁဵတ်းႁႂ်ႈၶိူင်ႈမိၼ်ၶွင်ၾရင်ႇသဵတ်ႈၼၼ်ႉ သီႇလႄႇၼႃႈတႃလူႉလူင်းၵႂႃႇ။ ယဝ်ႉၵေႃႈ ဢၼ်လႃႈ လၢႆလၢႆမိူင်း ဢၼ်လႆႈသင်ႇသိုဝ်ႉၸိူဝ်းၼၼ်ႉၵေႃႈ မီးလွင်ႈမႆႈၸႂ်ဝႃႈ ဢူဝ်း မၼ်းၵိုင်ႇတၢၼ်ႇၵႃႈမၼ်းယူႇႁႃႉ၊ တေသိုဝ်ႉမႃးၵမ်း 20 30 လမ်းၼႆႉ မၼ်းၵိုင်ႇယူႇႁႃႉၼႆ။ ဢၼ်ၼႆႉပဵၼ်ၵႂၢမ်းထၢမ်ၵၼ်ၼႃႇ။ ၵမ်းၼႆႉ လၢႆလၢႆမိူင်း တီႈပဵၼ်ဢူၺ်းလီၶွင်ၶႄႇ ယုမ်ႇယမ်ဝႃႈ ၶူဝ်းၶွင်ၶႄႇၼႆႉ လီဢိူဝ်ႈ ၶႅမ်ႉဢိူဝ်ႈ ဢၼ်ဝႃႈၼၼ်ႉ ၵေႃႈၼႅတ်ႈဢွၼ်ၵၼ်သင်ႇသိုဝ်ႉမႃး။ သင်ႇသိုဝ်ႉ မိူၼ်ၼင်ႇ ၵၢၼ်ဝႃႈသင်ႇသိုဝ်ႉၼၼ်ႉ ဢမ်ႇၸႂ်ႈဝႃႈလႆႈၵမ်းလဵဝ်ၶႃႈၼႃႇ။ သင်ႇသိုဝ်ႉၼႆႉ မၢႆထိုင်ဝႃႈ တေဢဝ်လၢႆလမ်း ယဝ်ႉၵေႃႈ တေလႆႈမိူဝ်ႈလႂ် မၼ်းၵေႃႈ 2 ပီၼႆႉ 3 ပီၼႆႉ မၼ်းတေမီးၸိူင်ႉၼၼ် ၶဝ်တူၵ်းလူင်းၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ၵူၺ်းၵႃႈသင်ႇဝႆႉ ၵူၺ်းၵႃႈၶႄႇၵေႃႈ ၼႅတ်ႈႁဵတ်းၼၼ်ႉၶႃႈၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်းၸိူင်ႉၼႆယဝ်ႉၼႆၼႃႇ တေလႆႈႁၼ်ဝႃႈ ဢူၺ်းလီၽႂ် ဢူၺ်းလီမၼ်းၼၼ်ႉ မၼ်းပေႃႇမႃး ဢၼ်ၶဝ်လၢတ်ႈဝႃႈ တူဝ်လၶွၼ်းမၼ်းၶႃႈၼႃႇ တူဝ်ၸိူင်းမၼ်း ဢၼ်ပေႃႇၶိုၼ်ႈမႃးထႅင်ႈ ၵူၼ်းႁၢႆႉၼႆ ၵူၼ်းလီၼႆ ၽြႃးဢဵၵ်ႇၼႆ ၼၢင်းဢဵၵ်ႇၼႆ မၼ်းတေပေႃႇၶိုၼ်ႈမႃး ၵမ်းဢိတ်းၵမ်းဢိတ်းၶႃႈၼႃႇ။ မိူၼ်ၸိူင်ႉၼင်ႇ ၵမ်းၼႆႉ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ၸိူဝ်းၼႆႉတႄႉ မၼ်းၵေႃႈပေႃႇမႃးထႅင်ႈၼႃႇ တီႈၶဝ်လႆႈယူႇၼႂ်းပၢင်လၢႆႇသေ ၶဝ်ၵေႃႈတင်ႈတပ်ႉႁိူဝ်းဝႆႉ ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တပ်ႉႁိူဝ်းၶဝ်ၼၼ်ႉ မၼ်းတင်ႈဝႆႉ ဢၼ်ႁႄႉၵင်ႈတၢင်းၵၢင်ႁၢဝ်။ ပေႃးဝႃႈၶိူင်ႈမိၼ်ၸိူဝ်းၼၼ်ႉ မိူၼ်ၸိူင်ႉၼင်ႇ ၶိူင်ႈမိၼ်ၵေႃႈလီ ၶီႇပၼႃးဝုတ်ႉၵေႃႈလီ တရူၼ်းၵေႃႈလီ တီႈလတ်းၽၢၼ်ႇၼိူဝ်ၶိူင်ႈ ၼိူဝ်တပ်ႉႁိူဝ်းၶွင်ၾရင်ႇသဵတ်ႈၵေႃႈလီ ဢင်းၵိတ်ႉၵေႃႈလီ ယဝ်ႉၵေႃႈ ဢၼ်ပဵၼ်ဢမေႇရိၵၢၼ်ႇၵေႃႈလီၼႆႉ ပေႃးဝႃႈ ဢီႇရၢၼ်းၶဝ်ယိုဝ်းမႃးၼႆ မၼ်းၸၢင်ႈလုၵ်ႉၶိုၼ်ႈႁဵတ်းၵၢၼ် ယဝ်ႉၵေႃႈ ႁၢႆတူၵ်းပႅတ်ႈတၢင်း ၵွၼ်ႇတီႈတေမႃးထိုင်မိူင်းဢိတ်ႇသရေးၼၼ်ႉၶႃႈၼေႃႈ။ ၸင်ႇဝႃႈ ဢၼ်ၼၼ်ႉ ႁဵတ်းႁႂ်ႈဢီႇရၢၼ်းၼႆႉ ဢမ်ႇပေႃးၸႂ် ၽွမ်ႉတႃႇတေတိုၵ်းယိုဝ်းသႂ်ႇတပ်ႉ သိုၵ်းၶွင်ဢင်းၵိတ်ႉ တပ်ႉသိုၵ်းၶွင်ၾရင်ႇသဵတ်ႈ တပ်ႉသိုၵ်းၶွင်ဢမေႇရိၵၢၼ်ႇၼႆႉ ဢၼ်ၼႆႉ ပိုၼ်ၽၢဝ်ႇဝႆႉၶႃႈၼေႃႈ။ ၵမ်းၼႆႉ တူဝ်ၸိူင်းမၼ်း ထႅၼ်ႈၶိုၼ်ႈမႃးထႅင်ႈ ပဵၼ်တူဝ်ၸိူင်းၵေႃႉလႂ်လႃႇၼႆ ဢၼ်ၼၼ်ႉတေပဵၼ်တူႇရၵီႇၶႃႈၼေႃႈ။ တူႇရၵီႇၼႆႉ တႄႉတႄႉမၼ်းၼႆႉၵေႃႈ မၼ်းၵေႃႈယူႇၼႂ်းယူးရူပ်ႉၼၼ်ႉၵေႃႈ တူႇရၵီႇၼႆႉ ပဵၼ်လုၵ်ႈၸုမ်းယူးရူပ်ႉ ယဝ်ႉၵေႃႈ ပဵၼ်လုၵ်ႈၸုမ်းၼႃႇတူဝ်ႇၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ တူႇရၵီႇၼႆႉ သမ်ႉမႃးယူႇၽၢႆႇဢီႇရၢၼ်ႇလႃႇ။ တူႇရၵီႇၼႆႉ မၼ်းပဵၼ်မိူင်းမုသလိမ်ႇၶႃႈၼႃႇ၊ မၼ်းပဵၼ်မိူင်းမုသလိမ်ႇ တင်းမၼ်းၵေႃႈပဵၼ် ၼႂ်းယူးရူပ်ႉၼႆႉ မၼ်းၵေႃႈပဵၼ်မိူင်းမုသလိမ်ႇ မိူင်းၼိုင်ႈဢၼ်ယႂ်ႇယႂ်ႇ မီးမုသလိမ်ႇသုၼ်ႇယႂ်ႇၼၼ်ႉၶႃႈၼေႃႈ။ ၵေႃႈမၼ်းၵေႃႈႁၼ်ဝႃႈ ဢီႇရၢၼ်ႇၵေႃႈပဵၼ်မုသလိမ်ႇၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁႃးမၢတ်ႉၶဝ်ၼႆႉ ႁိတ်ႉပူဝ်ႇလႃႇၶဝ်ၼႆႉ သင်သင်ၸိူဝ်းၼႆႉၵေႃႈ ၵမ်ႈၼမ်ၵေႃႈ သႃႇသၼႃႇၶဝ်ၵေႃႈ ပဵၼ်သႃႇသၼႃႇမုသလိမ်ႇ ဢမ်ႇဝႃႈတေပဵၼ်ႁူႇတီႇၶဝ်ၸိူဝ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ တူႇရၵီႇၼႆႉ တင်းတင်းတီႈပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼႃႇ၊ တူႇရၵီႇၼႆႉ ပဵၼ်လုၵ်ႈၸုမ်းၶွင်ၼႃႇတူဝ်ႇ ယဝ်ႉၵေႃႈ ယူႇၼႂ်းယူးရူပ်ႉ ႁဵတ်းသင်လႄႈ သမ်ႉမႃးပၼ်ႁႅင်း မိူၼ်ၸိူင်ႉၼင်ႇ ဢီႇရၢၼ်ႇ ယဝ်ႉၵေႃႈ ႁႃးမၢတ်ႉၸိူဝ်းၼႆႉၵေႃႈ တူႇရၵီႇၼႆႉ ၸုၵ်းယူႇၽၢႆႇၼႆႉၶႃႈၼႃႇ။ ႁဵတ်းသင်ၼႆ တႄႉတႄႉမၼ်းၼႆႉ ထၢမ်ဝႃႈ မၼ်းမႃးတိုၵ်းၶႃႈၼႆ မၼ်းမႃးတိုၵ်းတႄႉဢမ်ႇၸႂ်ႈ၊ ၵူၺ်းၵႃႈဝႃႈ မၼ်းႁႃလွၵ်းလၢႆး တႃႇတေၸူဝ်းဢဝ်တၢင်ႇမိူင်းၸိူဝ်းၼၼ်ႉ သႄႉသွမ်းတေႃႇဢိတ်ႇသရေး ယဝ်ႉၵေႃႈ ပိၵ်ႉပႅတ်ႈ သဵၼ်ႈတၢင်းၵၢၼ်ၵႃႉၶၢႆၶွင်ဢိတ်ႇသရေး။ တႄႉတႄႉ မိူဝ်ႈလဵဝ်ၼႆႉ ၶဝ်ဢမ်ႇပေႃးၶႂ်ႈမႅၼ်ႈၵၼ်ၼႃႇ တင်းၼေႇတၼ်ႇယႃႇႁူႇ တင်းၽူႈၼမ်းၶွင်ဢီႇရၢၼ်ႇၼႆႉၶႃႈၼႃႇ ၶဝ်ဢမ်ႇပေႃးၶႂ်ႈမႅၼ်ႈ ၽူႈၼမ်းဢီႇရၢၼ်ႇ ၽူႈၼမ်းၶွင်တူႇရၵီႇၼႆႉ ဢမ်ႇပေႃးၶႂ်ႈမႅၼ်ႈၵၼ်ပႅတ်ႈ။ ၸိူင်ႉႁိုဝ်လႃႇၼႆ ယွၼ်ႉပိူဝ်ႈဝႃႈ တူႇရၵီႇၼႆႉ မၼ်းၶဝ်ႈတိုၵ်းၵေႃႈ ၵူၺ်းၵႃႈ မၼ်းၸူဝ်းဢဝ်လၢႆလၢႆမိူင်း ယဝ်ႉၵေႃႈ ႁႂ်ႈပိၵ်ႉပႅတ်ႈပၢႆးမၢၵ်ႈမီးဢိတ်ႇသရေး။ ဢၼ်ၼႆႉ ႁဵတ်းႁႂ်ႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းၶွင်ဢိတ်ႇသရေးၼႆႉ ၽိတ်းၸႂ်ၶႃႈၼေႃႈ။ လႆႈမီးပၢၵ်ႇသဵင်ၵၼ် လႆႈမီးသူပ်းၵႂၢမ်းၵၼ် လၢႆပွၵ်ႈလၢႆၵမ်း ၵဵဝ်ႇၵပ်းလွင်ႈ ဢၼ်တူႇရၵီႇၶဝ် သႄႉသွမ်းဝႃႈ ဢိတ်ႇသရေးၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉ၊ ဢိတ်ႇသရေးၼႆႉ ပဵၼ်ၵူၼ်းၶႃႈလၢင်ႉၽဝ်ႇၽၼ်း၊ ဢိတ်ႇသရေးၼႆႉ ပဵၼ်ၵူၼ်းဢၼ်သၢင်ႈပၢင်တိုၵ်းၼေႃႈ။ တႄႇဝႃႈ တႄႉတႄႉမၼ်းၼႆႉ ဢိတ်ႇသရေးၶဝ်ၼႆႉ ၶဝ်ဢမ်ႇၸႂ်ႈၵႂႃႇသၢင်ႈပၢင်တိုၵ်း၊ ၵူၺ်းၵႃႈ ပိူၼ်ႈတိုၵ်းၶဝ်တင်း ၶဝ်ပဵၼ် ပေႃးတိုၵ်းၶဝ်ၼိုင်ႈပုၼ်ႈၼႆ ၶဝ်တေမၢင်ပိူၼ်ႈ 10 ပုၼ်ႈ။ ဢၼ်ၼၼ်ႉပဵၼ်လွင်ႈဢၼ်ဢိတ်ႇသရေးၶဝ်ယုမ်ႇယမ်ၸိူင်ႉၼၼ် ၸၢဝ်းယိဝ်းၶဝ်။ ႁဵတ်းသင်လႄႈဝႃႈၼၼ်လႃႇၼႆ မိူဝ်ႈဢၼ်ပဵၼ်မႃးပၢင်တိုၵ်းပႃႇ ႁႃးမၢတ်ႉလႄႈတင်းဢိတ်ႇသရေးၼၼ်ႉၵေႃႈ မၼ်းပဵၼ်ႁႃးမၢတ်ႉၼႆႉ ဢဝ်ၶီႇပၼႃးဝုတ်ႉၼႆႉ ယိုဝ်းမႃး 5000 လုၵ်ႈ ယဝ်ႉၵေႃႈ ၶီႇၸွင်ႈၼႆႉ မႃးလူင်းၼႂ်းမိူင်းဢိတ်ႇသရေး လီဢၼ်ဢိတ်ႇသရေးၼၼ်ႉ ပႆႇတၼ်းတင်ႈတူဝ် ယဝ်ႉၵေႃႈ မႅၼ်ႈၽွင်းဢၼ်ၵူၼ်းမိူင်းဢိတ်ႇသရေးၶဝ် တိုၵ်ႉႁူမ်ၸူမ်းတွၼ်ႈၵၼ် လွင်ႈပွႆးၶွင်ၶဝ်ၼၼ်ႉၶႃႈၼေႃႈ၊ ပွႆးၶွၼ်ႇသိူတ်ႉၶွင်ၶဝ်ၼၼ်ႉၶႃႈၼႃႇ။ တီႈၼၼ်ႈၵေႃႈ ႁဵတ်းႁႂ်ႈႁႃးမၢတ်ႉၶဝ်ၼႆႉ ဢဝ်ၶီႇပၼႃးဝုတ်ႉယိုဝ်းမႃး 5000 လုၵ်ႈ ယဝ်ႉၵေႃႈ မႃးၺွပ်းၵူၼ်းၶဝ်ၵႂႃႇ 250 ၵေႃႉ။ ၼပ်ႉတင်ႈတႄႇၼၼ်ႉမႃး ဢိတ်ႇသရေးၵေႃႈ ၸင်ႇလႆႈၵိူတ်ႇပဵၼ်ပၢင်တိုၵ်းယႂ်ႇမႃးၶႃႈ။ တႄႉတႄႉမၼ်းၼႆႉ ၶဝ်မီးပၼ်ႁႃၵၼ်မႃး တင်းၼၼ်ႉၼႃႇ ၵဝ်ၸႂ်ၼႆႉ ၶဝ်ႁိမ်ဢဝ်ႁိမ်မၼ်းမႃး ၵူၺ်းၵႃႈ မၼ်းပႆႇၶဝ်ႈမႃးမၢင်ၼႂ်းမိူင်းၼၼ်ႉၶႃႈၼႃႇၼေႃႈ။ တီႈၼၼ်ႈၼႆႉ ႁဵတ်းႁႂ်ႈ ဝၢႆးသေ ဢိတ်ႇသရေးၼႆႉ ၶိုၼ်းတွပ်ႇတူဝ်ႈ တွပ်ႇတႅၼ်းၶိုၼ်းႁႃးမၢတ်ႉၼႆႉ ႁဵတ်းႁႂ်ႈတူႇရၵီႇၶဝ်ၵေႃႈ ဢွၼ်ၵၼ်ၸုၵ်းယူႇၽၢႆႇႁႃးမၢတ်ႉ မိူၼ်ၸိူင်ႉၼင်ႇ ရတ်ႉသျႃးၶဝ် ၶႄႇၶဝ် ဢွၼ်ၵၼ်ၸုၵ်းယူႇၽၢႆႇႁႃးမၢတ်ႉၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးသမ်ႉဝႃႈ ႁဝ်းၼႆႉ ႁဝ်းဢမ်ႇၵႂႃႇႁဵတ်းပိူၼ်ႈတၢင်း ဝႃႈႁဵတ်းဢွၼ်တၢင်းၵေႃႈ ႁဝ်းတေႁဵတ်းႁႂ်ႈမၼ်း ပေႃးႁဝ်းၸဵပ်းၼိုင်ႈပုၼ်ႈ ႁဝ်းတေတၢပ်ႇႁႂ်ႈၶဝ်ၸဵပ်း 10 ပုၼ်ႈဢႃႈ။ ဢၼ်ၼၼ်ႉ မၼ်းပဵၼ်တၢင်းယုမ်ႇယမ်ၶွင်ၸၢဝ်းယိဝ်းၶဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဝ်းၶႃႈမႃးတူၺ်းယိဝ်းၶဝ်ၼႆႉ ၶဝ်တိုၼ်းလၢတ်ႈဝႃႈ ၶဝ်ဢမ်ႇမီးတၢင်းလိူၵ်ႈၼႃႇ။ တႄႉတႄႉၼႆႉ ပေႃးဢဝ်မႃး ပေႃးဢဝ်ပၢင်တိုၵ်း ၼႂ်းဝူင်ႈၵၢင်မိူင်းတေႃႇမိူင်းဝႃႈ ပေႃးၼႆၸိုင် ဢၼ်ဢိတ်ႇသရေးၵႂႃႇယိုဝ်းၼႆႉ တႄႉတႄႉမၼ်းၼႃႇ ဢိတ်ႇသရေးၽိတ်းၼႃႇ။ တႄႉတႄႉမၼ်းၼႃႇ ဢိတ်ႇသရေးၽိတ်း ယွၼ်ႉပိူဝ်ႈ ဢိတ်ႇသရေးၼႆႉ ယိုဝ်းသႂ်ႇဢီႇရၢၼ်ႇၼၼ်ႉတင်း။ ၵူၺ်းၵႃႈ ပေႃးမႃးဢဝ်လွင်ႈမၼ်ႈၵိုမ်း လွင်ႈႁူမ်ႇလူမ်ႈတွၼ်ႈတႃႇဢိတ်ႇသရေးၶဝ်ၼၼ်ႉၼႆ ပေႃးထႅင်ႈၽၢႆႇၼိုင်ႈတူၺ်းၵေႃႈ မၼ်းၽိတ်း။ ယွၼ်ႉပိူဝ်ႈသင်လႄႈ မၼ်းၽိတ်းၼႆ ယွၼ်ႉပိူဝ်ႈဢီႇရၢၼ်ႇၼႆႉ ႁဵတ်းယဝ်ႉဢမ်ႇယွမ်းႁပ်ႉ။ ဢီႇရၢၼ်ႇၼႆႉ ပၼ်ႁႅင်းႁိတ်ႉပူဝ်ႇလႃႉ ႁႂ်ႈႁိတ်ႉပူဝ်ႇလႃႉၼႆႉ မႃးယိုဝ်းဢိတ်ႇသရေး။ ၵူၺ်းၵႃႈ ႁႅင်းသိုၵ်းမၼ်းတႄႉ ငၢမ်ႇၵၼ်၊ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈမၼ်း တၢၼ်ႇၵၼ် ငၢမ်ႇၵၼ်။ ၵမ်းၼႆႉ ႁဵတ်းႁႂ်ႈႁိတ်ႉပူဝ်ႇလႃႉၼၼ်ႉ ၵွႆလူင်းၵႂႃႇ။ ႁိတ်ႉပူဝ်ႇလႃႉၼၼ်ႉ ဢဝ်တၢင်းၸွႆႈထႅမ်တီႈၽႂ်လႃႇၼႆ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ ယၢမ်ႈပိုၼ်ၽၢဝ်ႇဝႆႉဝႃႈ ပေႃးဝႃႈ ဢိတ်ႇသရေးလႄႈ ႁိတ်ႉပူဝ်ႇလႃႉၶဝ် ႁႃးမၢတ်ႉၶဝ် ႁူႇတီႇၶဝ် ယိုဝ်းၵၼ် ဢီႇရၢၼ်ႇၼႆႉ တေဢဝ်ႁႅင်းသိုၵ်းၼႆႉ ၼပ်ႉလၢၼ်ႉၵေႃႉမၼ်းသေလႄႈ တေမႃးၸွႆႈၼႃႇ။ တေဢဝ်ႁႅင်းသိုၵ်း ၼပ်ႉလၢၼ်ႉၵေႃႉမၼ်းၼႆလႄႈ ဢမ်ႇလႆႈမၢႆထိုင်ဝႃႈ တေဢဝ်တူဝ်မၼ်းၵေႃႈ တေႁႃၵူၼ်းတီႈတေပဵၼ်တူဝ်တႅၼ်းၶွင်ဢီႇရၢၼ်ႇၼၼ်ႉသေလႄႈ တေၸွႆႈထုပ်ႉႁႂ်ႈဢိတ်ႇသရေးၼႆႉ ႁၢႆဢွၵ်ႇၼႂ်းၽႅၼ်ႇလိၼ်လုမ်ႈၾႃႉၼႆႉၼေႃႈ၊ ႁွင်ႉဝႃႈ ၽႅၼ်ႇထီႇလူၵ်ႈၼၼ်ႉၶႃႈၼႃႇ။ တႄႇဝႃႈ ဢၼ်ၼၼ်ႉၼႆႉ မၼ်းပဵၼ်ဢီႇရၢၼ်ႇၵေႃႈ သၢင်ႈပၼ်ႁႃတၢင်းယူႇယဝ်ႉၶႃႈၼႃႇ တႄႉတႄႉမၼ်း။ ၵမ်းၼႆႉ ဢိတ်ႇသရေးၶဝ်ဝႃႈ ႁဝ်းမီးသုၼ်ႇတႃႇတေၵႅတ်ႇၶႄတူဝ် ယွၼ်ႉပိူဝ်ႈသူႁဵတ်းယဝ်ႉ သူဢမ်ႇယွမ်းႁပ်ႉၼႃႇ၊ သူယူႇတၢင်းလင်ပၼ်ႁႅင်း၊ သူဢမ်ႇႁတ်းတိုၵ်းတႃတေႃႇတႃ ၽၼ်းတေႃႇၽၼ်း၊ ၵူၺ်းၵႃႈဝႃႈ သူပၼ်ႁႅင်း မိုဝ်းထီႉသွင် မိုဝ်းထီႉသၢမ် မႃးမၢင်ႁဝ်း။ ဢၼ်ၼၼ်ႉ ဢိတ်ႇသရေးၵေႃႈ ၸဵပ်းၸႂ်တီႈၼႆႈၶႃႈ။ တႄႇဝႃႈ ၵမ်းၼႆႉ ၵွၼ်ႇတီႈဢိတ်ႇသရေးတေၵႂႃႇမၢင်ဢီႇရၢၼ်ႇၼႆႉ မၼ်းထုပ်ႉပႅတ်ႈႁိတ်ႉပူဝ်ႇလႃႉၼႆႉ ဢဝ်ႁႅင်းသိုၵ်းၼႆႉ ၼပ်ႉသႅၼ်မၼ်းၶႃႈ ၶဝ်ႈၼႂ်းမိူင်းလေႇပႃႇၼွၼ်ႇၼႆႉၶႃႈၼႃႇ။ လေႇပႃႇၼွၼ်ႇၼႆႉ တႄႉတႄႉမၼ်း လူင်ပွင်ၸိုင်ႈလေႇပႃႇၼွၼ်ႇၼႆႉ မၼ်းၸႂ်ႈ လူင်ပွင်ၸိုင်ႈလေႇပႃႇၼွၼ်ႇၼႆႉ မၼ်းၸႂ်ႈ ၽိတ်းၵၼ်တင်းဢိတ်ႇသရေး။ ဢၼ်ၽိတ်းၵၼ်တင်းဢိတ်ႇသရေး မၼ်းပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ႁွင်ႉဝႃႈ ႁိတ်ႉပူႇလေႃႉၶႃႈၼေႃႈ။ မၼ်းတေမီး သုၼ်ႇၼီႇလႄႈ သျီႇဢႃႇၼေႃႈ၊ မၼ်းပဵၼ်သွင်ၸၢဝ်းၶိူဝ်းယႂ်ႇယႂ်ႇ။